ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းထၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပႂ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူၼ်ႈဝိၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိူၼ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်း လွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းႁူႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸဵဝ်းတေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တဵၼ်းႁဝ်း ဢုပ်ႉပိူင်ႇ ၽွင်းယၢမ်းၸီႉသင်လႆႈၼၼ်ႉ ယွၼ်ႉပိူဝ်ႈၼၼ်ၼႃႇ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈလႄႈၼႆၵေႃႈဢမ်ႇလႆႈ၊ ပွင်းယဝ်ႉ ယႃႇပေဝႅပ်ႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉ ယႃႇပေပွင်းၶိုၼ်းလႄႈၼႆၵေႃႈဢမ်ႇလႆႈ။ ၸင်ႇဝႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉ ၼၼ်ႉ တွင်းလူမ်းထူၺ်ႈၸႂ်ၼႆႉ မၼ်းႁဵတ်းၵၢၼ်မႃးသေႇသေႇၼႆႉ ႁဝ်းယင်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈ။ ပေႃးမိူဝ်ႈလႂ်မၼ်းၵိုတ်းယဝ်ႉၼႆၵေႃႈ ပွင်ႇဝႃႈမၼ်းတၢႆဢႃႈ၊ ပေႃးတၢႆယဝ်ႉၵေႃႈ ၵိူတ်ႇၼၼ်ႉၼႃႇ၊ ဢၼ်ႁဝ်းဝႃႈ ၵိူတ်ႇတၢႆ ၵိူတ်ႇတၢႆမႃးၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမေႃဝူၼ်ႉထတ်းသၢင်တူၺ်း တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼၼ်ႉ ၸွင်ႇဝႃႈဢၼ်လႂ်သေၵေႃႈယဝ်ႉယႃႇ ပေႃးႁဝ်းဢဝ်ယုၵ်ႉမႃးၶိုၼ်ႈ ပဵၼ်တြႃးၼႆၵေႃႈ မၼ်းၵေႃႈပဵၼ်တြႃးၼၼ်ႉၼႃႇ။ ပေႃးႁဝ်းႁၼ်ယဝ်ႉၵေႃႈ ဝူၼ်ႉၸွမ်းၼၼ်ႉ၊ ပေႃးႁၼ်ယူႇ ႁဝ်းဢမ်ႇဝူၼ်ႉ မၼ်းပဵၼ်တြႃး၊ ဢၼ်ဝူၼ်ႉယူႇ သမ်ႉဢမ်ႇႁၼ်ၵေႃႈ သမ်ႉပဵၼ်တြႃးၼၼ်ႉၵေႃႈ ၵွပ်ႈပိူဝ်ႈၼၼ်ၼႃႇ မၼ်းတေလႆႈမီးလွင်ႈတၢင်းႁၼ်တၢင်းဝူၼ်ႉ ၸိူင်ႉၼႆ ႁွင်ႉဝႃႈ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ။ သမ်ႇမႃႇသင်ႇၵပ်ႉပ လႄႈ သမ်ႇမႃႇတိတ်ႉထိၼႆႉ သွင်တူဝ်ၼႆႉ တေလႆႈၵိုၵ်းၵႂႃႇ တေလႆႈၸွမ်းႁၼ်ၸွမ်းဝူၼ်ႉ ၸွမ်းတူၺ်းၵႂႃႇ။ ပေႃးၶၢတ်ႇသွင်တူဝ်ၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈပဵၼ်ဝိပသ်သၼႃႇဢႃႈ။ မၼ်းၸၢင်ႈပဵၼ်သတိ သမႃႇထိပႅတ်ႈ၊ မၼ်းၶိုၼ်ႈဝႃႈပဵၼ်ဝိပသ်သၼႃႇတႄႉ။ ဝိပသ်သၼႃႇၼႆႉ မၼ်းႁၼ်သၽႃႇဝပိူင်တႄႉတႄႉ မၼ်းပဵၼ်ယူႇ၊ ဝူၼ်ႉလင်သေ လွင်ႈသင်သေၵေႃႈယဝ်ႉယႃႇ။ ၸွင်ႇဝႃႈ ဢၼ်မၼ်းမီးၸႃႉႁဝ်းဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း ၵူႈပီၵူႈလိူၼ်ၵူႈဝၼ်းၼၼ်ႉ ဢၼ်တီႈဢၼ်ႁဝ်းၸၢင်ႈၵႂႃႇ ဝူၼ်ႉလွင်ႈၼိုင်ႈယဝ်ႉလွင်ႈၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ မိူင်းယဝ်ႉမိူင်းၼိုင်ႈ ၸွင်ႇဝႃႈ တင်ႈတႄႇဢၼ်ႁဝ်းၵိူတ်ႇမႃးၵေႃႈ မၼ်းၵေႃႈၵွႆးၵွႆးၼမ်ၶိုၼ်ႈ ၼမ်ၶိုၼ်ႈ ၵွႆးၵွႆးမီးလွင်ႈတၢင်းႁူႉၶိုၼ်ႈ ႁူႉၶိုၼ်ႈ လွင်ႈတၢင်းႁူႉလေႃးၵၵေႃႈ ႁဝ်းဝႃႈ လွင်ႈတၢင်းႁူႉ လွင်ႈပိင်ႇၺႃႇတႄႉ ဢမ်ႇၸႂ်ႈၼင်ႇၵဝ်ႇ၊ လွင်ႈတၢင်းဝိပသ်သၼႃႇ လွင်ႈပိင်ႇၺႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁူႉလွင်ႈတၢင်းပိင်ႇၺႃႇ တင်ႈတႄႇဢၼ်ႁဝ်းၵိူတ်ႇမႃးၼႆၵေႃႈ ႁဝ်းၵေႃႈလႆႈတြႃးမၼ်းမူတ်းဢေႃႈ။ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇဢၼ်ၼၼ်ႉ၊ မၼ်းပဵၼ်ပိင်ႇၺႃႇၽၢႆႇလေႃးၵ၊ ပိင်ႇၺႃႇလွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ လွင်ႈၵိၼ်လွင်ႈၵဵဝ်ႇဝႆႉ။ မၼ်းဢမ်ႇၸႂ်ႈပိင်ႇၺႃႇလွင်ႈတႃႇတေဢွၵ်ႇပူၼ်ႉတၢင်းတုၵ်ႉၶၶၢၼ်ၸႂ်လႆႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸွမ်းၸႂ်မၼ်းယူႇသေႇသေႇၼႃႇ တင်ႈတႄႇႁဝ်းၵႂၢမ်းမၼ်းၼႃႇ မၼ်းမီးမိူဝ်ႈသုတ်းမိူဝ်ႈသဵင်ႈ။ ၸင်ႇဝႃႈ ဢတ်ႉတတိတ်ႉထိ ဢတ်ႉတလေႃးၽ မႃႇၼ ႁဵတ်းႁၢင်ႈသၢင်ႈပွင် တိုၼ်းဝၼ်းတိုၼ်းဝၼ်း။ ဢၼ်မၼ်းႁၼ်ငၢႆႈႁၼ်ၽႂ်းၼၼ်ႉၼႆႉ သၢမ်တူဝ်ၼႆႉ ၼႂ်းႁဵတ်ႇႁၢင်ႈဢဝ် ဢၵျွင်းတုၵ်ႉၶတင်းသဵင်ႈ ဢတ်ႉတ လေႃးၽလႄႈ မႃႇၼၼႆႉ ဢွၼ်ႁူဝ်ၵႂႃႇတိၵ်းတိၵ်း။ တၢင်းလင်ၼၼ်ႉ ပဵၼ်ဢဝိၸ်ႉၸႃႇ ႁႂ်ႈႁပ်ႉတပ်ႉဝႆႉ ၼင်ႇႁိုဝ်လႄႈ ပေႃးတေဢမ်ႇႁႂ်ႈႁဝ်းႁဵတ်းလွင်ႈတၢင်းလီၼၼ်ႉ မၼ်းႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေႁႂ်ႈႁပ်ႉတပ်ႉႁဝ်းလႆႈ ၼင်ႇႁိုဝ်လႄႈ သမ်ႉပေႃးတေမတ်ႉႁဝ်းလႆႈၼၼ်ႉ မၼ်းႁႃၵူႈလၢႆးဢႃႈ။ ၵွပ်ႈပိူဝ်ႈၼၼ်လႄႈ တႃႇတေၶတ်းၸႂ် တႃႇတေတေႃႇသူႈ လွင်ႈတၢင်းၶတ်းၸႂ်ၼႆႉ ပေႃးဢမ်ႇႁတ်းႁတ်းတႄႉတႄႉၼႆၵေႃႈ မၼ်းၸၢင်ႈလူႉၵတိသဵတ်ႈၸႃႇ ၸၢင်ႈလူႉသိၼ်လူႉထမ်း ၸၢင်ႈလူႉဢထိထၢၼ်ႇ ၸၢင်ႈလူႉလွင်ႈတၢင်းယိူင်းဢၢၼ်းၶွင်ႁဝ်း။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈလွင်ႈတၢင်းၸွမ်းဢူၵ်းၸွမ်းၸႂ်ၼႆႉ မၼ်းပဵၼ်ဢၵျွင်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းလီၵူဝ်ၼႃႇ ၸႂ်ႁဝ်းၼႆႉၼႃႇ။ ဢၼ်ဢွၼ်ႁႂ်ႈမၼ်းမႃးလွင်ႈတၢင်းလီၼႆႉ မၼ်းဢမ်ႇပေႃးၶႂ်ႈၸိူၵ်ႈဢႃႈ။ ပေႃးဢွၼ်ၵႂႃႇလွင်ႈတၢင်းမိူၵ်ႈၼႆႉ သမ်ႉၸိူၵ်ႈၼႃႇ။ ဝူၼ်ႉမိူဝ်ႈလႂ်ၵေႃႈ ဢမ်ႇသုတ်းဢမ်ႇသဵင်ႈ။ ၵူၺ်းၵႃႈ ပေႃးတေမႃးဝူၼ်ႉလွင်ႈတၢင်းလီၼႆႉ သမ်ႉၶႂ်ႈၵူဝ် ၶႂ်ႈၵၢၼ်ႉ ၶႂ်ႈၶၢၼ်ႉ ၶႂ်ႈလိုမ်း သမ်ႉၶႂ်ႈဢၢႆဝႆႉ။ ၵူၺ်းၵႃႈ ပေႃးတေဝူၼ်ႉလွင်ႈတၢင်းမိူၵ်ႈၼႆႉ သမ်ႉဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း ဢမ်ႇဢၢႆ။ ယူႇတီႈလႂ် ၸွၵ်းလႂ် ၸေႇလႂ်ၼႆၵေႃႈ ဢမ်ႇၵူဝ်။ တိုၼ်းဢမ်ႇၵၢၼ်ႉ ပေႃးတေႁဵတ်းလွင်ႈတၢင်းမိူၵ်ႈ ဢၼ်ဢမ်ႇလီၼၼ်ႉ တိုၼ်းဢမ်ႇၶၢၼ်ႉ ဝူၼ်ႉဝူၼ်ႉတိၵ်းတိၵ်းၼႃႇ။ ၵမ်ႈၼမ်ၼႆႉ ႁဝ်းမႃးထတ်းတူၺ်းၼႆႉ လွင်ႈတၢင်းလီၼႆႉၵေႇ လွင်ႈတၢင်းဢမ်ႇလီၼႆႉ မၼ်းၼမ်လူး၊ ပေႉၵႆႉဝူၼ်ႉၵေႃႈ ဢမ်ႇႁူႉ။ သမ်ႉမေႃလိုမ်းၼႆႉ ပေႃးလွင်ႈတၢင်းဢမ်ႇလီၼၼ်ႉ ပေႃးပိူၼ်ႈလႆႈဝႃႈႁင်းႁဝ်း ႁဝ်းလႆႈဝႃႈႁင်းပိူၼ်ႈ။ ၵမ်ႈၼမ်ၼႆႉ ဢၼ်ႁဝ်းလႆႈဝႃႈႁင်းပိူၼ်ႈၼႆႉ ႁဝ်းဢမ်ႇပေႃးဝူၼ်ႉ ၸွင်ႇဝႃႈတၢင်းၽိတ်းၸဝ်ႈၵဝ်ႇၼႆႉ မၼ်းဢမ်ႇႁၼ်ၼႃႇ ႁၼ်တၢင်းၽိတ်းပိူၼ်ႈၼႃႇ။ တၢင်းၽိတ်းၸဝ်ႈၵဝ်ႇၼႆႉ ၵေႃႈတဵမ်တၢၼ်ႇလွႆဝႆႉ။ တၢင်းၽိတ်းပိူၼ်ႈၼၼ်ႉ ၵေႃႈတေမီးမွၵ်ႈမဵတ်ႉႁိၼ်မဵတ်ႉသၢႆး။ တၢင်းၽိတ်းၸဝ်ႈၵဝ်ႇၼႆႉ မၼ်းၵွင်ၶိုၼ်ႈၵွင်ၶိုၼ်ႈ ဢမ်ႇႁၼ်တၢင်းၽိတ်းၸဝ်ႈၵဝ်ႇ။ မိူၼ်ပႃတီႈလုၺ်းၼမ်ႉ ဢမ်ႇႁၼ်ၼမ်ႉၼၼ်ႉၼႃႇ။ မိူၼ်ၼူၵ်ႉဝိၼ်ၼိူဝ်ဢႃႇၵၢတ်ႇ ၵၢင်ႁၢဝ်သမ်ႉဢမ်ႇႁၼ်လူမ်းမၼ်းၼႃႇ ပဵၼ်ၼၼ်ၼႃႇ။ တၢင်းၽိတ်းၸဝ်ႈၵဝ်ႇၼႆႉ ၵမ်ႈၼမ်ၼႆႉ ႁဝ်းဢမ်ႇပေႃးႁၼ်၊ ႁဝ်းၸၢင်ႈၵႂႃႇႁၼ်လွင်ႈတၢင်းၽိတ်းမၼ်းတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႃႇ မၼ်းဢွၼ်ႁဝ်းလိင်ႇၼႆႉ မၼ်းဝႆးၼႃႇ မၼ်းၽႆးၼႃႇ ၸၼ်ဢွၼ်ႁဝ်းလူင်းၼၼ်ႉ။ ဢၼ်ၶိုၼ်ႈၼႆႉ မၼ်းယၢပ်ႇ၊ ဢၼ်လူင်းၼႆႉ မၼ်းငၢႆႈ ဝႃႈၼၼ်ၼႃႇ။ မိူၼ်ႁဝ်းဝႅၵ်ႇမၢၵ်ႇႁိၼ်ဝႆႉ ပေႃးဝႅၵ်ႇဝႅၵ်ႇတိၵ်းတိၵ်းၵေႃႈ ၵႃႈတေလႆႈၵိင်ႈတူၵ်းလွႆၵူၺ်း။ ပေႃးႁဝ်းလႅတ်းႁဝ်းသႅဝ်းၼႆၵေႃႈ ႁဝ်းၸွမ်းသဵၼ်ႈတၢင်း ၶေႃႈသင်ႇသွၼ်ၶွင်ပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ၽြႃးပဵၼ်ၸဝ်ႈၼႆႉ သွၼ်ဝႆႉဝႃႈ ယႃႇပေဝႅၵ်ႇၼႃႇ။ ဢၼ်မိူဝ်းဝႅၵ်ႇဝႆႉၼၼ်ႉ မၼ်းမိူဝ်းၸွမ်းမိူဝ်း၊ တွင်ႉတူဝ်တီႈမိူဝ်းပဵၼ်ယူႇၼႆႉၵေႃႈ ယင်းတေဢမ်ႇၵႂႃႇၸွမ်းမိူဝ်းၼင်ႇၵဝ်ႇ။ ၸွင်ႇဝႃႈ လွင်ႈပိူၼ်ႈလွင်ႈၶဝ် လွင်ႈႁဝ်းၼႆႉ မိူၼ်ၼင်ႇႁဝ်းဝႅၵ်ႇဝႆႉဝႃႈ။ ဢၼ်ဝႅၵ်ႇဝႆႉၼႆႉ ပိူၼ်ႈႁဝ်း ပိူၼ်ႈ ၸုမ်းပိူၼ်ႈ ၸုမ်းၶဝ် ယဝ်ႉၵေႃႈ ၸုမ်းႁဝ်း။ ဢၼ်ၼႆႉ မိူၼ်ၼင်ႇႁဝ်းဝႅၵ်ႇၵွင်ၼၵ်းဝႆႉဝႃႈ တေႃႇထိုင်ၵဝ်ၼၼ်ႉၼႃႇ။ ဢၼ်ပိူၼ်ႈ ဢၼ်ႁဝ်း ဢၼ်ၶဝ်ၼႆႉ မိူၼ်ၼင်ႇတိုၵ်ႉဝႅၵ်ႇၶွင်ၼၵ်း။ ပေႃးႁူႉၸၵ်းဝၢင်းၶွင်ၼၵ်းယဝ်ႉၼႆႉ တေလႆႈဝႅၵ်ႇၵဝ်တူဝ်လဵဝ်ဝႆႉ။ ၵပ်းၵၢႆႇလွင်ႈပိူၼ်ႈ ဢမ်ႇသႅင်ႇလွင်ႈပိူၼ်ႈ။ ၵူၺ်းၵႃႈ လွင်ႈတူဝ်ၸဝ်ႈၵဝ်ႇ တီႈဝႅၵ်ႇယူႇၼႆႉၼႆၵေႃႈ တေလႆႈၽႃႈဝၢင်း တေလႆႈၸုၼ်ႉ ၸုၼ်ႉၶွင်ဝႅၵ်ႇ ဢၼ်ဝႅၵ်ႇဝႆႉတၢင်းၼွၵ်ႈ ဢမ်ႇၵႃးၼႆႉ သမ်ႉတေလႆႈမႃးၸုၼ်ႉတၢင်းၼႂ်းထႅင်ႈ၊ ၸုၼ်ႉတူဝ် ၸုၼ်ႉၸႂ် ယဝ်ႉၵေႃႈ ၸုၼ်ႉၸဵပ်းထႅင်ႈ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းတီႈဢၼ်မၼ်းမေႃယႃႉမေႃၵဝ်းႁဝ်း တိၵ်းတိၵ်းၼႆႉ ဢႃႇယုင်ႇႁဝ်း ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ၵႂႃႇဝူၼ်ႉလွင်ႈပိူၼ်ႈ ပိူၼ်ႈႁဵတ်းၼၼ်လူး ပိူၼ်ႈႁဵတ်းၼႆလူး မဵဝ်းၼၼ်ႉလီ မဵဝ်းၼႆႉလီလူးၼႆႉ ဢၼ်ၼႆႉ ႁဝ်းၵႂႃႇဝူၼ်ႉလွင်ႈပိူၼ်ႈ၊ ႁဝ်းၵႂႃႇဝူၼ်ႉလွင်ႈၶဝ်၊ ၶဝ်ႁဵတ်းမဵဝ်းၼၼ်ႉမဵဝ်းၼႆႉလူး ၶဝ်ႁဵတ်းၸိူင်ႉၼၼ်ၸိူင်ႉၼႆလူး ဢဝ်လွင်ႈၶဝ်ၼၼ်ႉၼႃႇ မႃးဝူၼ်ႉယူႇ။ ၵေႃႈၼႆ ပေႃးမၼ်းမီးလွင်ႈပိူၼ်ႈလွင်ႈၶဝ်ၼႆႉ သမ်ႉမီးလွင်ႈႁဝ်းဢႃႉ ၵေႃႈၼႆ ႁဝ်းၼႆႉ တေလႆႈမီးၵေႃႉမီးၵူႈ ယူႇၵေႃႉလဵဝ်ဢမ်ႇလႆႈ၊ တေလႆႈယူႇၸွမ်းၵၼ် သွင်ၵေႃႉ သၢမ်ၵေႃႉ သီႇၵေႃႉ၊ တေလႆႈမီးၵေႃႉမီးၵူႈ၊ ၼွၼ်းၵေႃႈ တေလႆႈမီးၵေႃႉမီးၵူႈ၊ ၼွၼ်းႁင်းၵူၺ်းၼႆႉၵူဝ်။ ဢၼ်ၼႆႉ မႃးဝူၼ်ႉလွင်ႈႁဝ်း ဢၼ်ၼႆႉ ပေႃးဢမ်ႇမီးႁဝ်းၵေႃႈ ဢမ်ႇၶႂ်ႈယူႇလႆႈ ဢၼ်ၼႆႉ။ ၵေႃႈၼႆ ထိုင်တီႈၽၢတ်ႇၽႃႈလွင်ႈႁဝ်းလႆႈယဝ်ႉၼႆႉ သမ်ႉတေလႆႈဝူၼ်ႉလွင်ႈၵဝ်ထႅင်ႈ ၵေႃႈၼႆ။ ပိူၼ်ႈဢမ်ႇမီး ၶဝ်ၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၵေႃႈၼႆ သမ်ႉပဵၼ်ၵဝ် ၵေႃႈၼႆ။ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၵေႃႈၼႆ သမ်ႉမႃးထႅင်ႈ မႃးလွင်ႈၸႂ်ၵဝ်ထႅင်ႈဢႃႈ။ ပေႃးမီးလွင်ႈႁူဝ် လွင်ႈတူဝ် လွင်ႈၶႃ လွင်ႈမိုဝ်းယဝ်ႉၼႆ သမ်ႉမႃးလွင်ႈၸႂ်ထႅင်ႈ၊ ပဵၼ်ၸႂ်ၵဝ် ပဵၼ်မၢၵ်ႇႁူဝ်ၸႂ်ၵဝ်။ တေႃႇထိုင်ပေႃးဝၢင်းၸႂ်လႆႈၼႆ ၸႂ်ၼႆႉ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇဢုပ်ႉပိူင်ႇဝႆႉလူး၊ ယွၼ်ႉဝႃႈမၼ်းဢမ်ႇၸႂ်ႈတႄႉၼႆၵေႃႈ ႁဝ်းၵေႃႈသမ်ႉပူၼ်ႉၵႂႃႇလွင်ႈၸႂ်။ သမ်ႉပႆႇယဝ်ႉၼႆ သမ်ႉၵႂႃႇဝူၼ်ႉလွင်ႈၸဵပ်းထႅင်ႈၵၼ်ၼႆ သမ်ႉပဵၼ်ၸဵပ်းႁဝ်းထႅင်ႈ။ ပေႃးမၼ်းၽၢၼ်ႇတူဝ်ၽၢၼ်ႇၸႂ်ယဝ်ႉ သမ်ႉတေလႆႈၽၢၼ်ႇၸဵပ်းထႅင်ႈ။ ပေႃးႁဝ်းၽၢၼ်ႇလႆႈၼႆယဝ်ႉ တင်းသၢမ်တူဝ်သၢမ်ဢၼ်ယဝ်ႉၼႆ မၼ်းၽၢၼ်ႇလႆႈလူင်လူင်ငၢႆႈငၢႆႈ ၽၢၼ်ႇလႆႈႁတ်းႁတ်းႁၢၼ်ႁၢၼ်ယဝ်ႉၼႆၵေႃႈ ဢၼုလေႃးမၺၢၼ်ႇၼႆႉ မၼ်းတေၵိူတ်ႇမႃးၼၼ်ႉ။ ပေႃးမၼ်းၵိူတ်ႇမႃးၼႆၵေႃႈ မၼ်းၶိုၼ်ႈမႃးတတ်းၵေႃႈ မၼ်းၵေႃႈယဝ်ႉၵႂႃႇၵမ်းလဵဝ်။ ၵွပ်ႈၼၼ်ၼႃႇ ဢၼ်ႁဝ်းၸွမ်းမူၵ်းၸွမ်းၸႂ်မႃးၼႆႉ မၼ်းႁူႉၵႃႈႁိုဝ် ၶႂ်ႈႁဵတ်းႁဵတ်း ၶႂ်ႈၵႂႃႇႁႂ်ႈၵႂႃႇ။ မိူဝ်ႈႁဝ်းလူႇ ဢဵတ်းႁၢၼ်းဝႆႉပိူင်ၼိုင်ႈ ထိုင်ဝၢႆးမႃး ဢမ်ႇၶိုင်ႈၵၢင် သမ်ႉပဵၼ်ၵႂႃႇပိူင်ၼိုင်ႈ။ မၼ်းမိူၼ်ၼင်ႇႁိုဝ်ၼႆ လွင်ႈတၢင်းယိူင်းဢၢၼ်းႁဝ်းၼၼ်ႉ မိူၼ်ၼင်ႇၸိူဝ်ႉၽၼ်းၼၼ်ႉၼႃႇ။ တူဝ်ႁဝ်းၼႆႉ မၼ်းမိူၼ်ၸိူဝ်ႉၽၼ်းၼႃႇ။ ၵေႃႈၼႆ ႁဝ်းႁဵတ်းၼၢၼ်းတီႈမၼ်းၼင်ႈတြႃးၼႆႉၵေႃႈ ႁဝ်းၵေႃႈသမ်ႉလိူၵ်ႈၵူႈ တီႈဢၼ်မဵဝ်းၼႃးလီလိၼ်လီၼင်ႇၵဝ်ႇ။ ဢၼ်လႂ်တီႈႁဵတ်းတႄႉတႄႉ ဢၼ်လႂ်တီႈႁဵတ်းတႄႉတႄႉၼၼ်ႉၼႃႇ ၶတ်းၸႂ်ႁဵတ်းတႄႉတႄႉၼၼ်ႉၼႃႇၼႆၵေႃႈ ႁဝ်းၵေႃႈယုမ်ႇယမ်ဝႃႈ ႁဝ်းၵေႃႈလိူၵ်ႈတီႈလိူၵ်ႈတၢင်းမၼ်းၼႆလႄႈ ႁဝ်းမီးၸိူဝ်ႉၽၼ်းမၼ်းယဝ်ႉၼႆၵေႃႈ ႁဝ်းသမ်ႉတေလႆႈႁႃလိၼ်မၼ်းၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းႁႃလိၼ်မၼ်းယဝ်ႉၼႆၸိုင် ပေႃးႁဝ်းပုၵ်ႇလူင်းၵႂႃႇယဝ်ႉ ၼင်ႇႁိုဝ် ၸိူဝ်ႉၽၼ်းၼၼ်ႉ မၼ်းတေၼေႃႇၶိုၼ်ႈ မၼ်းတေလီတေၶႅမ်ႉၼႆၵေႃႈ ႁဝ်းၵေႃႈသမ်ႉတေလႆႈလုမ်းလႃးပၼ်မၼ်း တေလႆႈႁူတ်းၼမ်ႉပၼ်မၼ်းသေႇသေႇ။ ပေႃးဢဝ်ၼႃးဢဝ်သူၼ်ဝႃႈၼႆၵေႃႈ ၽူၼ်ဢၼ် 9 ပီၼႆၵေႃႈ မၼ်းလူဝ်ႇလီ။ မိူဝ်ႈႁဝ်းတႅပ်းတတ်းသိၼ်ၸႂ်ဝႃႈ ႁဝ်းတေႁဵတ်းၵၢၼ်တြႃးယဝ်ႉၼႆၵေႃႈ ဢထိထၢၼ်ႇၶွင်ႁဝ်းၼႆႉ ပဵၼ်ႁိုဝ်ၵေႃႈယဝ်ႉ ႁဝ်းဢမ်ႇလူႉ ႁဝ်းဢမ်ႇပိူင်ႈ။ ၼႆၵေႃႈ ပွင်ႇဝႃႈ ႁဝ်းလုမ်းလႃး လွင်ႈတၢင်းဢၼ်ႁဝ်းလႆႈမႃးဢထုၵ်ႇတြႃးၼၼ်ႉၼႆၵေႃႈ ပွင်ႇဝႃႈ ႁဝ်းလုမ်းလႃးငဝ်ႈမၼ်း လုမ်းလႃးတူၺ်းၼမ်ႉမၼ်း လုမ်းလႃးယိူဝ်ႈယႃမၼ်း ၼင်ႇလႄႈ ယိူဝ်ႈယႃမၼ်းတေဢမ်ႇၵိုၼ်းၼၼ်ႉၼႆၼႃႇ ႁိုဝ်တေမၢၵ်ႈဝႆးၶိုၼ်ႈဝႆးၼၼ်ႉၼႆၵေႃႈ ႁဝ်းၵေႃႈၵႆႉလုမ်းလႃး တင်ႈတႄႇလႅၵ်ႈ တင်ႈတႄႇငဝ်ႈ။ ၵေႃႈၼႆ ထိုင်တီႈလုမ်းလႃးမၼ်းယဝ်ႉၼႆ မၼ်းၵွႆႈၵွႆႈၶိုၼ်ႈ ၶိုၼ်ႈ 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 ၼႂ်းၵၢင်မၼ်းၼႃႇ ထိုင်တီႈႁဝ်းႁဵတ်းၶဝ်ႈမႃးၶိုင်ႈၶိုင်ႈၵၢင်ၵၢင်ယဝ်ႉၼႆၵေႃႈ ယွၼ်ႇယၢၼ်းလွင်ႈတၢင်းၶတ်းၸႂ် ပွင်ႇဝႃႈ ၽူၼ်ၵၢင်ပီၵေႃႈၶႅမ်ႉ။ ဢၼ်ႁဝ်းလႆႈလုမ်းလႃး ၼႂ်းၶၢဝ်းတၢင်းတီႈဢၼ်ႁဝ်းၶဝ်ႈမႃးၶိုင်ႈ လိူဝ်လိူဝ်ၼၼ်ႉၼႆၵေႃႈ မၼ်းၵေႃႈၶႅမ်ႉ။ ၵမ်းၼႆႉ ထိုင်တီႈယဝ်ႉသုတ်းၵႂႃႇၼႆ တီႈဢထိထၢၼ်ႇၶွင်ႁဝ်း တီႈလွင်ႈတၢင်းယိူင်းဢၢၼ်းႁဝ်းၼၼ်ႉ မၼ်းလူမ်ႉၵွႆၼႆၵေႃႈ ပွင်ႇဝႃႈ ၼႂ်းၽူၼ်ပၢႆပီၵေႃႈ မၼ်းလီ။ ႁဝ်းၵေႃႈလုမ်းလႃးလႆႈတဵမ်ထူၼ်ႈဢႃႈ။ ထိုင်မၼ်းပေႃးမီးမၢၵ်ႇမီးၽူၼ် မၼ်းမီးမၢၵ်ႇမီးၽူၼ်ၼႆၵေႃႈ ယွတ်ႈမၼ်း မၼ်းဢွၵ်ႇမႃး ႁဝ်းၵေႃႈလႆႈႁၼ်ယူႇသိုဝ်ႈၼႃႈတၼ်းတႃ။ ၵမ်းၼႆႉ ႁဝ်းသမ်ႉမီးလွင်ႈတၢင်းၶတ်းၸႂ်ဢၼ်ၼႆႉ ပူၼ်ႉလွင်ႈတၢင်းၶတ်းၸႂ်ႁဝ်းၵႂႃႇ ဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း ဢမ်ႇမၢႆ ၼႆႉၵေႃႈပဵၼ်ၼမ်ႉမျၢတ်ႈ ပဵၼ်ၼမ်ႉမျၢတ်ႈၶွင်ႁဝ်း ၼၼ်ႉၼႃႇ။ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇ ႁဝ်းမီးၸိူဝ်ႉၽၼ်းယဝ်ႉၼႆၵေႃႈ ႁဝ်းမႃးပုၵ်ႇတီႈလိၼ် တီႈဢၼ်မၼ်းလီ ယဝ်ႉၵေႃႈလႆႈလုမ်းလႃး တင်ႈတႄႇငဝ်ႈ တင်ႈတႄႇၵၢင် ယဝ်ႉၵေႃႈတင်ႈတႄႇပၢႆ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ ထိုင်တီႈပေႃးဢွၵ်ႇယွတ်ႈဢွၵ်ႇၼေႃႇ တေႃႇထိုင်ပေႃးဢွၵ်ႇမၢၵ်ႇဢွၵ်ႇၽူၼ်မႃးၼႆၵေႃႈ ဢၼ်ပႆႇလႆႈၵိၼ် လႆႈၵိၼ်ၼႆႉ ႁဝ်းလုမ်းလႃးထိုင်တီႈ မၼ်းပဵၼ်ၵႂႃႇယဝ်ႉၼႆၵေႃႈ လႆႈဝႃႈ ၵတိသဵတ်ႈၸႃႇ ဢထိထၢၼ်ႇၶွင်ႁဝ်း လွင်ႈတၢင်းယိူင်းဢၢၼ်းႁဝ်းၼႆႉ မၼ်းဢမ်ႇလူႉဢမ်ႇၵွႆ ဢမ်ႇၵူၼ်ႇဢမ်ႇပင်း။ ပေႃးႁဝ်းဢမ်ႇႁဵတ်းၸိူင်ႉၼၼ်ၼႆၼႆႉ ၵတိသဵတ်ႈၸႃႇ လွင်ႈဢထိထၢၼ်ႇၶွင်ႁဝ်းၼႆႉ မၼ်းၸၢင်ႈလူႉတိၵ်းတိၵ်း မၼ်းၸၢင်ႈၵွႆၸၢင်ႈလူႉတိၵ်းတိၵ်းဢႃႈ။ တွင်းဝႃႈ ႁဝ်းတေလႆႈမီးလွင်ႈတၢင်းယုမ်ႇယမ် ၽြႃး တြႃး သင်ႇၶႃႇ မၼ်ႈမၼ်ႈၵိုမ်းၵိုမ်း ဢမ်ႇပႆႇႁူႉၸၵ်းတိူဝ်ႈၼႆၵေႃႈ ႁဝ်းလူဝ်ႇၽိုၵ်းယုမ်ႇယမ်။ ၵွပ်ႈပိူဝ်ႈဝႃႈ ဢၼ်ႁဝ်းမီးၵတိသဵတ်ႈၸႃႇၼၼ်ႉ ႁဝ်းမီးၵတိသဵတ်ႈၸႃႇၼိူဝ်ၽြႃး တြႃး သင်ႇၶႃႇ။ မိူၼ်ႁဝ်းဝႃႈ တင်ႈၸႂ်ဝႃႈ ႁဝ်းတေယူႇထိုင် 3 လိူၼ်ဢွၵ်ႇဝႃႇ ၼႆၵေႃႈ ႁႂ်ႈမၼ်းပေႃးပူၼ်ႉဢွၵ်ႇဝႃႇၵႂႃႇ။ ႁဝ်းတေလႆႈလိူၼ်ၼိုင်ႈ ၼႆၵေႃႈ ႁႂ်ႈမၼ်းပေႃးပူၼ်ႉလိူၼ်ၼိုင်ႈ။ လိူဝ်သေၼၼ်ႉ ပူၼ်ႉလိူၼ်ၵႂႃႇၼႆၵေႃႈ မၼ်းၶႅၼ်းလီၼၼ်ႉၼႃႇ။ ဢၼ်ၼႆႉ ပွင်ႇဝႃႈ ဢထိထၢၼ်ႇၶွင်ႁဝ်း မၼ်းဢမ်ႇလူႉ။ ၵေႃႈၼႆၵေႃႈ ႁဝ်းၵေႃႈဢမ်ႇၵၢၼ်ႉၼႃႇ တၢၼ်ႇႁဝ်းတေမႃးႁဵတ်းၵၢၼ်တြႃး တၢင်းၼႃႈတၢင်းတႄႉၵေႃႈ ႁဝ်းတေဢမ်ႇၵၢၼ်ႉၶၢၼ်ႉမၼ်းၼႃႇ။ မုင်ႈမွင်းၶႂ်ႈ မၼ်းမီးၵႃႈပၢင်တြႃးၼႆႉ ဢၼ်ၼၼ်ႉပွင်ႇဝႃႈ ႁႅင်းထၢတ်ႈတူဝ်ထၢတ်ႈၸႂ်ၼႆႉ မၼ်းႁႅင်းၶိုၼ်ႈ မၼ်းႁႅင်းၶိုၼ်ႈမႃး။ ပေႃးဢမ်ႇပဵၼ်ၼၼ်ၼႆ ထိုင်တီႈဢၼ် ၼႂ်းၵၢင်ၵႄႈပၢင်တြႃးၼႆႉ ၼႂ်းၵၢင်ၵႄႈၼႂ်းဝႃႇ 3 လိူၼ်ၼၼ်ႉ ႁဝ်းဝႃႈပဵၼ်သင်ႇၶႃႇရႁၢၼ်းၵေႃႈမိူၼ်ၵၼ်။ ပေႃးၶဝ်ႈမႃးတီႈ ပေႃးဢထိထၢၼ်ႇ ၶဝ်ႈဝႃႇယဝ်ႉၼႆႉ ၼႂ်းၶၢဝ်းတၢင်း 3 လိူၼ်ၼႆႉ မၼ်းတေလႆႈယူႇၼႃႇ။ ပေႃးဝႃႈမီးဢလူဝ်ႇ ၸမ်ပဵၼ်တႄႉတႄႉၵေႃႈ ပိူၼ်ႈႁႂ်ႈယူႇ၊ ပေႃးပဵၼ်ယူႇလီႁႃႉ မီးလွင်ႈဢယေးယႂ်ႇလမ်ႇလွင်ႈတႄႉတႄႉၼႆၵေႃႈ ပိူၼ်ႈဢမ်ႇႁႂ်ႈၵႂႃႇပူၼ်ႉ 7 ဝၼ်း၊ ပေႃး 6 ဝၼ်း တေလႆႈပွၵ်ႈမႃးၶိုၼ်းတီႈယူႇ။ ဢၼ်ၼႆႉၵေႃႈ ပေႃးႁဝ်းၸွမ်းၶေႃႈသင်ႇၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ပွင်ႇဝႃႈ ႁဝ်းဢမ်ႇၽိတ်းပၵ်းၽိတ်းပိူင်ၼၼ်ႉၼႃႇ။ ပေႃးႁဝ်းဢမ်ႇၸွမ်းၶေႃႈသင်ႇၵႂၢမ်းသွၼ်ၼႆႉ ပွင်ႇဝႃႈ ႁဝ်းဢမ်ႇယုမ်ႇတႄႉ ႁဝ်းဢမ်ႇယုမ်ႇၽြႃး တြႃး သင်ႇၶႃႇတႄႉ ၼႆႉ ပိူၼ်ႈႁွင်ႉပဵၼ်မိတ်ႉသႃႇတိတ်ႉထိ။ ပေႃးဝႃႈပဵၼ်မိတ်ႉသႃႇတိတ်ႉထိယဝ်ႉၼႆၼႆႉ ၵႃႈၶႂ်ႈယႃ မၼ်းယႃလႆႈ မၼ်းယႃယၢပ်ႇ ယႃမဵဝ်းႁိုဝ်ၵေႃႈယၢပ်ႇ ယႃလုၵ်ႉမႃးမိူင်းၽီမိူင်းသၢင်ၵေႃႈ ယႃဢမ်ႇလႆႈ။ ပေႃးမၼ်းလႆႈၽိတ်းတိူဝ်ႉ ယတၼႃႇၵႅဝ်ႈမျၢတ်ႈသၢမ်ပိူင် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ပေႃးဝႃႈမၼ်းလႆႈၵၢၼ်ႉယဝ်ႉၼႆတႄႉ မၼ်းတိုၼ်းၵၢၼ်ႉၼႆတိၵ်းဢႃႈ ၵႂႃႇတၢင်းလႂ်ၵေႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၵူႈၵေႃႉ ၵူႈၸဝ်ႈၵူႈပႃး ႁင်းၽႂ်ႁင်းမၼ်းၼၼ်ႉ ယႃႇပေႁႂ်ႈၵၢၼ်ႉ ပဵၼ်ႁိုဝ်ၵေႃႈယဝ်ႉ မၼ်းပဵၼ်ၶေႃႈဢၼ်လမ်ႇလွင်ႈတႄႉတႄႉ။ မၼ်းၸႂ်ႈဝႃႈ ႁဝ်းမႃးႁဵတ်းၵၢၼ်တြႃး ႁႃႉ ဢၼ်ႁဝ်းလႆႈမႃးထွမ်ႇတြႃးၼၼ်ႉ ပေႃးထွမ်ႇၼိုင်ႈႁူဝ် 1 ၸူဝ်ႈမူင်း 2 ၸူဝ်ႈမူင်း ထွမ်ႇၼိုင်ႈပွၵ်ႈ ႁဝ်းတေသဵင်ႈငိုၼ်းပဵၼ်မိုၼ်ႇပဵၼ်သႅၼ်ၵေႃႈဢမ်ႇမီးၼႃႇ။ တၢၼ်ႇပိူၼ်ႈတေမီးၸႂ်ၸေႇတၼႃႇလႄႈ မႃးသင်ႇမႃးသွၼ်ပၼ်ႁဝ်းၼႆႉ မၼ်းယၢပ်ႇ မၼ်းငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်လွင်ႈတၢင်းဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်ႁဝ်းၼႆလႄႈ ၼင်ႇႁဝ်းပေႃးတေမီးလွင်ႈတၢင်းၶတ်းၸႂ်ၵႂႃႇ ႁႂ်ႈဝႆႉၵႃႈဝႆႉၶၼ်ၼၼ်ႉၼႃႇ။ ၸွင်ႇဝႃႈပိူၼ်ႈတေပိုတ်ႇပၢင်တြႃး ပဵၼ်ပၢင်တြႃးၼိုင်ႈပွၵ်ႈၼႆႉ မၼ်းငၢႆႈငၢႆႈလူး။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ဢၼ်ႁဝ်းတေလႆႈမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ တၢၼ်ႇႁဝ်းတေပွတ်ႇ ပွႆႇၽႃႈဝၢင်း လွင်ႈၵၢၼ်တႄႉ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈပွၵ်ႈလႄႈ ပွႆႇၽႃႈဝၢင်းၵမ်းၼိုင်ႈလႄႈ ၸုၼ်ႉႁေႃၸုၼ်ႉႁိူၼ်း ၸုၼ်ႉလုၵ်ႈၸုၼ်ႉလၢၼ် ၸုၼ်ႉၽူဝ်ၸုၼ်ႉမေးမႃး တႃႇတေလႆႈမႃးၵျၢင်ႉတိုဝ်းၵမ်တြႃးၼႆႉၵေႃႈ ပဵၼ်လွင်ႈတၢင်းၼမ်ႉၵတ်ႉၶွင်ႁဝ်းၼင်ႇၵဝ်ႇ။ လႄႈဝႃႈ တႃႇတေမီးသၼ်ႇတႃႉၵၢင်ၸႂ်မိူၼ်ၵၼ်ၼႆႉ မၢင်ပွၵ်ႈမေးၶႂ်ႈႁဵတ်း ၽူဝ်ဢမ်ႇၸိူၵ်ႈၼႆႉၵေႃႈ ပဵၼ်ဢၼ်ယၢပ်ႇ။ မၢင်ပွၵ်ႈၽူဝ်ၶႂ်ႈႁဵတ်းၼႆႉ မေးၵေႃႈသမ်ႉဢမ်ႇၸိူၵ်ႈၼႆႉၵေႃႈ ပဵၼ်ဢၼ်ယၢပ်ႇ။ မၼ်းလူဝ်ႇလႆႈၽွမ်ႉၵၼ်ၼႆႉ မီးဝိပသ်သၼႃႇမိူၼ်ၵၼ်ၼင်ႇၵဝ်ႇ ထိုင်တေႁဵတ်းလႆႈလူမ်လူမ်ငၢႆႈငၢႆႈ။ ပေႃးဝႃႇသၼႃႇမၼ်းဢမ်ႇမိူၼ်ၵၼ်ၼႆၵေႃႈ မၼ်းၸၢင်ႈၶတ်းၵၼ်ၼၼ်ႉ တေႁဵတ်းသင်တႄႉတႄႉၵေႃႈ မၼ်းလွတ်ႈလႅဝ်း မၼ်းထၢင်ႇႁၢင်ႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉႁဝ်းထၢင်ႇႁၢင်ႈလီလီငၢမ်းငၢမ်းယဝ်ႉၼႆၵေႃႈ ၼႂ်းၸူဝ်ႈၶၢဝ်းတီႈဢၼ်ႁဝ်း မီးလွင်ႈတၢင်းတိုဝ်ႉတၢင်းၶၢဝ်းယၢမ်း သၢင်ႇထုၵ်ႇဢၼ်လီဢၼ်မျၢတ်ႈၼႆႉၼႆၵေႃႈ ၸွင်ႇဝႃႈၽြႃးပဵၼ်ၸဝ်ႈ ပိင်ႇၺႃႇဝႆႉၼႂ်းၶၢဝ်းတၢင်းဝႃႇ 3 လိူၼ်ၼၼ်ႉ တေလႆႈဢဝ်ဝႃႇ ယူႇဝႃႇ ၸဝ်ႈသင်ႇၶႃႇရႁၢၼ်း ဢမ်ႇထုၵ်ႇလီ ၵႂႃႇၼႂ်းထိူၼ်ႇၼႂ်းပႃႇ ထုၵ်ႇလီယူႇဢဝ်ဝႃႇ ၸမ်ဝၢၼ်ႈလႂ်ၵေႃႈလီ ၸမ်မိူင်းလႂ်ၵေႃႈလီ ပေႃးဝႃႈမီး ပတ်ႉၸယသီႇပိူင်သီႇပႃး မီးတၵႃႇလူႇလႄႇလုမ်းလႃးယူႇၼႆၵေႃႈ တေလႆႈယူႇႁိမ်းၼၼ်ႉ တေဢမ်ႇလႆႈၵႂႃႇၵူႈတီႈၵူႈတၢင်း ၼႂ်းဝႃႇ 3 လိူၼ်ၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ႁၼ်ၽွၼ်းလီတႃႇ တၵႃႇ ၵူၼ်းယူႇႁိမ်းဝၢၼ်ႈၸမ် ဢၼ်ပိူၼ်ႈတေလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ၵွပ်ႈပိူဝ်ႈဝႃႈ ၼႂ်းဝႃႇၶၢဝ်းတၢင်း 3 လိူၼ်ၼႆႉ တေႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းတႄႉတႄႉလူး၊ တေၵႃႉတေၶၢႆ တေၵႂႃႇၵၢတ်ႇၵႂႃႇသင် တေၵႂႃႇႁဵတ်းတႂ်ႈႁဵတ်းၼိူဝ်ၵေႃႈ မၼ်းထၢင်ႇႁၢင်ႈၼႃႇ၊ ၽူၼ်သမ်ႉမၼ်းၼမ်လူး၊ ၽူၼ်သမ်ႉၵႆႉတူၵ်းတိၵ်းတိၵ်း၊ ၾႆးယူႇလီၵေႃႈ မၼ်းဢမ်ႇပေႃး ၶႅမ်ႉမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းသၢင်ႇထုၵ်ႇ မၼ်းပဵၼ်ပုၼ်ႈတႃႇ ပၼ်သုၼ်ႇလႆႈသုၼ်ႇပဵၼ် ပုၼ်ႈတႃႇၵူၼ်းမီးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃး တွၼ်ႈတီႈပိင်ႇၺႃႇဝႆႉ ၼႂ်းၶၢဝ်းတၢင်း 3 လိူၼ်။ မိူၼ်ၼင်ႇ သင်ႇၶႃႇရႁၢၼ်းၵေႃႈ မိူၼ်ၼၼ်ၼင်ႇၵဝ်ႇ။ ပၼ်တိုဝ်ႉတၢင်းၶၢဝ်းယၢမ်းမၢၼ်ႇ ၼႂ်းၶၢဝ်းတၢင်း 3 လိူၼ်ၼႆႉ တေႁဵတ်းသင်ၵေႃႈ ထၢင်ႇႁၢင်ႈလႆႈႁဵတ်းလီလီဢႃႈ။ မၼ်းပဵၼ်ယူႇပဵၼ်တီႈပဵၼ်တၢင်း ဢၼ်ၸၢင်ႈပႆႇထူပ်းပႆႇၺႃးၼႆႉၵေႃႈ တေလႆႈထွမ်ႇတြႃး မိူၼ်ၼင်ႇ မိူဝ်ႈပၢၼ်ပုတ်ႉထၵမ်း ၽြႃးပဵၼ်ၸဝ်ႈႁဝ်းၼႆႉ ပေႃးၽြႃးပဵၼ်ၸဝ်ႈႁဝ်းဢဝ်ဝႆႉယဝ်ႉ မိူၼ်ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် မႁႃႇသႃႇဝၵ ဢၵ်ႉၵရသႃႇဝၵ ၸိူဝ်းၼၼ်ႉ တူဝ်ၽြႃးပဵၼ်ၸဝ်ႈၼႆႉၵေႃႈ ယူႇသဝ်း ၼင်ႇႁိုဝ်လႄႈ ပေႃးတေလႆႈထူပ်းၺႃး လုၵ်ႈႁၵ်ႉပုတ်ႉထၵမ်း ၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ တၵႃႇႁဝ်းၶဝ် တေလႆႈမႃးၵျၢင်ႉတိုဝ်းၵမ်ၼႆႉ ပေႃးလႆႈထွမ်ႇတြႃးၵူႈၸဝ်ႈၸဝ်ႈ ဢမ်ႇၸႂ်ႈဝႃႈ ထွမ်ႇတြႃးပုတ်ႉထၵမ်း ၽြႃးပဵၼ်ၸဝ်ႈဢၼ်လဵဝ်ၵူၺ်း။ မိူၼ်ၼင်ႇ ပိၵ်ႉသၢၼ်ႇပိၵ်ႉၵႂႃႇ ၽြႃးပဵၼ်ၸဝ်ႈၵေႃႈ ၵူၼ်းတင်းၼမ်ၵေႃႈလႆႈထွမ်ႇ မိူၼ်မႁႃႇသႃႇဝၵၶဝ် ၸိူဝ်းၼႆႉ ထမ်ႇမၵတိၵၵေႃႈမီးၼမ် မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၵွပ်ႈပိူဝ်ႈပၼ်တိုဝ်ႉတၢင်းၶၢဝ်းယၢမ်း ဢၼ်သၢင်ႇထုၵ်ႇပုၼ်ႈတႃႇတၵႃႇ မၼ်းပဵၼ်ၶၢဝ်းႁိုဝ်ႉၶၢဝ်းၽူၼ်ၼႆႉ မၼ်းဢမ်ႇၸၢင်ႈၵႂႃႇၵႃႉၵႂႃႇၶၢႆလႆႈ လိူဝ်သေဝႃႈ လူဝ်ႇႁဵတ်းၵၢၼ်သုၼ်ႇတူဝ်ၵၼ်ၼႃႇ ၵၢၼ်တြႃးၵၼ်ၼႃႇ။ မိူၼ်ၼင်ႇ သင်ႇၶႃႇရႁၢၼ်းၼႆႉၵေႃႈ ထၢင်ႇႁၢင်ႈလႆႈၵျၢင်ႉတိုဝ်းၵမ်လီလီဢႃႈ မိူဝ်ႈၶၢဝ်းတၢင်းဝႃႇ 3 လိူၼ်ၼႆႉ မၼ်းသၢင်ႇထုၵ်ႇမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၶၢဝ်းယၢမ်းတီႈႁဝ်းမႃးပိုတ်ႇပၢင်တြႃး ၼႂ်းၶၢဝ်းတၢင်း ၼႂ်း 3 လိူၼ်ၼႆႉတႄႉၵေႃႈ ၵွပ်ႈပိူဝ်ႈ ၶႂ်ႈသုၼ်ႇလႆႈသုၼ်ႇပဵၼ် ဢၼ်ႁဝ်းမီးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃးတႄႉတႄႉ ဢမ်ႇၸႂ်ႈႁဵတ်းလေႃႉႁဵတ်းလႄႉၼႆႉ ပေႃးၶႂ်ႈႁဵတ်းတႄႉတႄႉၼႆၵေႃႈ ဢထိထၢၼ်ႇၶွင်ႁဝ်း သဵတ်ႈၸႃႇတြႃး သဵတ်ႈၸႃႇ ၵတိသဵတ်ႈၸႃႇၶွင်ႁဝ်းၼၼ်ႉၼႃႇ ယႃႇပေမၼ်းလူႉ။ ပေႃးမၼ်းလူႉ မၼ်းလူႉတိၵ်းတိၵ်းဢႃႈ။ ပေႃးမၼ်းၵၢၼ်ႉၵေႃႈ ၵၢၼ်ႉတိၵ်းတိၵ်းဢႃႈ တြႃးၼႆႉ။ ပေႃးဝႃႈမၼ်းလူႉၵၢၼ်ႉၼႆၵေႃႈ ၵႂႃႇတီႈလႂ်ၵေႃႈ မၼ်းၵၢၼ်ႉဢႃႈ မၼ်းလူႉဢႃႈ။ ပေႃးႁဝ်းၽၢၼ်ႇ မိူၼ်ၼင်ႇမေႃႈၼၼ်ႉၼႃႇ တေလႆႈပေႃႉၵႂႃႇပေႃႉမႃး ပေႃႉၵႂႃႇပေႃႉမႃးၼႃႇ။ ၵႃႈၸူင်ႇတေပဵၼ်မေႃႈလီၵေႃႈ ပေႃးမေႃႈဢမ်ႇလီၵေႃႈ လူဝ်ႇတႅၵ်ႇၼၼ်ႉၼႃႇ။ ပေႃးၵႂႃႇၽဝ်ၵေႃႈ ၵွပ်ႈပိူဝ်ႈမၼ်းပေႃႉလီ လိၼ်မၼ်းၶဝ်ႈၵၼ်လီလႄႈ ပေႃးၵႂႃႇၽဝ်ၵႂႃႇတၢၵ်ႇၵေႃႈ သမ်ႉတႅၵ်ႇၼၼ်ႉၼႃႇ။ မိူၼ်ၼၼ်ၼႃႇ ၵူၼ်းႁဝ်းၵေႃႈမိူၼ်ၼၼ်။ ပေႃးႁဝ်းဢမ်ႇၽိုၵ်းလီလီ ဢမ်ႇပေႃႉလီလီငၢမ်းငၢမ်း ဢမ်ႇၽိုၵ်းတႄႉတႄႉၼႃႇၼႃႇၼႆၵေႃႈ မၼ်းမိူၼ်ၼင်ႇမေႃႈ တီႈဢၼ်လိၼ်မၼ်းလေႃးလႄးၵၼ်လီလႄႈ ဢမ်ႇသုၼ်သၢၼ်ၵၼ်လႆႈလီလႄႈ ပေႃးၵႂႃႇတၢၵ်ႇဢဝ်ၵေႃႈ မၼ်းပဵၼ်ႁွႆးတႅၵ်ႇ၊ ထိုင်တီႈၵႂႃႇၽဝ်ၵေႃႈ မၼ်းတႅၵ်ႇ မၼ်းဢမ်ႇၸႂ်ႉလႆႈၼၼ်ႉၼႃႇ။ ၵူၼ်းႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းဢမ်ႇၽိုၵ်းလီလီၼႆၼႆႉ ႁဝ်းဢမ်ႇၽိုၵ်းတႄႉတႄႉၼႃႇၼႃႇၼႆၼႆႉ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇမေႃႈတႅၵ်ႇဢႃႈၼႃႇ၊ မၼ်းဢမ်ႇၸၢင်ႈၸႂ်ႉၵၢၼ်သင်။ ၵူၼ်းႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ၊ ႁဝ်းႁဵတ်းၵၢၼ်တြႃးၼၼ်ႉၼႆႉ ပေႃးႁဝ်းဢမ်ႇႁတ်းႁတ်း ႁဝ်းဢမ်ႇၽိုၵ်းတႄႉတႄႉၼႆၵေႃႈ ပေႃးႁဝ်းၵၢၼ်ႉယဝ်ႉၼႆၼႆႉ ၵၢၼ်ႉတိၵ်းတိၵ်းဢႃႈ။ ပေႃးႁဝ်းၵူဝ် ၵူဝ်တိၵ်းတိၵ်းဢႃႈ။ ပေႃးႁဝ်းယွမ်းၵေႃႈ ယွမ်းတိၵ်းတိၵ်းဢႃႈ။ လီဢၢမ်းဢႃႈ။ ၸႂ်တူဝ်ၼႆႉၼႆႉ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ၼႃႇ မၼ်းၸွမ်းဢလူဝ်ႇၵၢင်ၸႂ်ယူႇလီလီလူး။ ၼႂ်းဢလူဝ်ႇၵၢင်ၸႂ်ၼႆႉ မၼ်းသမ်ႉပဵၼ်လွင်ႈတၢင်းဢၼ်ၶတ်းၸႂ်ႁႃတၢင်းဢွၵ်ႇပူၼ်ႉလွင်ႈတၢင်းတုၵ်ႉၶၽၢၼ်ၸႂ်ၼႃႇ။ ၼႂ်းဢလူဝ်ႇၵၢင်ၸႂ်ၼၼ်ႉ မၼ်းသမ်ႉမီးၵိလေႇသႃႇဢွၼ် တေပႂ်ႉႁပ်ႉတပ်ႉ ႁႄႉႁပ်ႉတပ်ႉဝႆႉယူႇၵူႈၽတူ။ ဢွၵ်ႇၵႂႃႇတၢင်းၽတူၼွၵ်ႈ ၽတူၼႂ်း ၽတူၵၢင် မၼ်းမီးလၢႆလၢႆၽတူ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ၽတူဝဵင်းၼႆႉ ၽတူမိူင်းၼၼ်ႉၼႃႇ၊ ၽတူဝၢၼ်ႈ ၽတူႁိူၼ်းၼၼ်ႉၼႃႇ။ ၵႃႈၸူဝ်ႈမၼ်းတေဢွၵ်ႇလႆႈၼႆႉ မၼ်းငၢႆႈငၢႆႈလူး၊ မၼ်းႁႄႉႁပ်ႉတပ်ႉႁဝ်းဝႆႉ ၵူႈၽၢႆႇၵူႈပၢႆးၼၼ်ႉ။ လိူဝ်သေၼၼ်ႉၵႃႈၼႆႉ ဢမ်ႇၸိူၵ်ႈမတ်ႉႁဝ်းထႅင်ႈ။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၸၢင်ႈၽၢတ်ႇႁေႃၽၢတ်ႇႁိူၼ်း ဢမ်ႇၸၢင်ႈၽၢတ်ႇတီႈယူႇတၼ်းသဝ်းၼၼ်ႉ မၼ်းၶႂ်ႈႁႂ်ႈႁဝ်းပူၼ်ႉမၼ်းဢိတ်းဢိတ်း ၵိလေႇသႃႇၼႆႉ မၼ်းၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ။ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇဢွၵ်ႇပူၼ်ႉၼၼ်ႉ မိူၼ်ႁဝ်းမႃးႁဵတ်းၵၢၼ်တြႃးယူႇၼႆႉ ပွင်ႇဝႃႈႁဝ်းၽိုၵ်းတႃႇတေပူၼ်ႉမၼ်းၼႃႇ။ ႁဝ်းတေဢမ်ႇႁႂ်ႈမၼ်းမတ်ႉႁဝ်းထႅင်ႈယဝ်ႉဢႃႈ၊ မၼ်းၵေႃႈမတ်ႉမႃးႁဝ်းႁိုင်ယဝ်ႉဢႃႈ။ မၼ်းဢမ်ႇႁႂ်ႈႁဝ်းပူၼ်ႉၼၼ်ႉ မၼ်းမတ်ႉႁဝ်းမႃး ဢမ်ႇႁူႉၵႃႈႁိုဝ်။ မၼ်းပဵၼ်တၢၼ်ႇၼၼ်ႉတၢၼ်ႇလိူဝ် မၼ်းငၢႆႈငၢႆႈ။ ႁဝ်းတေလႆႈဢွၵ်ႇ လႆႈယၢင်ႈပူၼ်ႉၵႂႃႇ။ ၽတူႁိူၼ်းႁဝ်းၵေႃႈ ႁဝ်းလူဝ်ႇဢွၵ်ႇလႆႈ၊ ၽတူဝၢၼ်ႈႁဝ်းၵေႃႈ ႁဝ်းလူဝ်ႇဢွၵ်ႇလႆႈ၊ ၽတူဝဵင်းႁဝ်းၵေႃႈ လူဝ်ႇဢွၵ်ႇလႆႈ၊ ၽတူမိူင်းႁဝ်းၵေႃႈ လူဝ်ႇဢွၵ်ႇလႆႈ။ ၽတူႁိူၼ်းႁဝ်းၼၼ်ႉ ပဵၼ်ႁဝ်းၼႃႇ ပဵၼ်ၵဝ်ၼႆႉ လူဝ်ႇဢွၵ်ႇၵဝ်ဢႃႈ၊ ဢဝ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ဢွၵ်ႇ။ ၽတူဝၢၼ်ႈႁဝ်းလူးၼၼ်ႉလူးၼႆႉ ၽတူဝၢၼ်ႈႁဝ်းပဵၼ်ႁဝ်းၼႃႇ လူဝ်ႇဢဝ်ႁဝ်းဢွၵ်ႇလႆႈ။ ဢမ်ႇလူဝ်ႇမီးႁဝ်း ဢမ်ႇလူဝ်ႇမီးၸုမ်းႁဝ်းသင်။ ပေႃးဢမ်ႇမီးႁဝ်း ႁဝ်းဢမ်ႇမီးၼင်ႇၵၼ် ႁဝ်းဢမ်ႇၸၢင်ႈႁဵတ်းယဝ်ႉၼႆ ဢမ်ႇမီးၵေႃႉမီးၵူႈၼႆၼႆႉ ၼၼ်ႉၵေႃႈလူဝ်ႇဢဝ်ဢွၵ်ႇလႆႈ။ ပေႃးဢဝ်ဢွၵ်ႇလႆႈၵေႃႈပူၼ်ႉဢႃႈ။ ၽတူဝၢၼ်ႈ ၽတူဝဵင်းၼၼ်ႉၼႃႇ ၽတူဝဵင်းၼႆႉ မၼ်းမိူၼ်ၼင်ႇ မီးၶဝ် ၼၼ်ႉၼႃႇ ၼၼ်ႉၵေႃႈတေလႆႈဢဝ်ဢွၵ်ႇ။ ၽတူမိူင်းၼၼ်ႉၼႆႉသမ်ႉ မီးပိူၼ်ႈ ၼၼ်ႉၼႃႇ။ ဢၼ်ၼႆႉ တႃႇႁဝ်းတေၽၢၼ်ႇဢွၵ်ႇၵႂႃႇၼၼ်ႉ ၽတူၼႆႉ မၼ်းႁႄႉႁပ်ႉတႃႉဝႆႉပဵၼ်သီႇဢၼ်ၼႃႇ။ လိူဝ်သေၼၼ်ႉၼႆႉ သမ်ႉဢဝ်ၸိူၵ်ႈမတ်ႉဢႃႈ။ ပေႃးမီးၵေႃႉမီးၵူႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆလႄႈ ပေႃးၵေႃႉၵူႈၶတ်းၸႂ်လႄႈ တူဝ်တွၼ်းလွင်ႈတၢင်းၶတ်းၸႂ် တူဝ်တွၼ်းလွင်ႈတၢင်းၶၢမ်ႇတုၵ်ႉၶ ၶၢမ်ႇၸဵပ်း ဢၼ်ၼႆႉပွင်ႇဝႃႈ ဢူၺ်းၵေႃႉလီ ထမ်ႇမမိတ်ႈသူၺ်ႇလီ။ ၵူၺ်းၵႃႈ ပေႃး ၺႃးတႆးၵေႃႉတီႈ ၵႆႉၽိုၼ်ႉ ၵႆႉၼိုင် ၵႆႉၶၢႆႉ ၵႆႉယၢႆႈ ၵႆႉလုၵ်ႉ ၵႆႉၵူဝ် ၵႆႉၵၢၼ်ႉယူႇတိၵ်းတိၵ်း ႁဵတ်းၵႂႃႇလွႆးလွႆးၵႃႈ မၼ်းတေလႆႈၵမ်းလဵဝ်ၵေႃႈ ဢမ်ႇၸႂ်ႈၼိပ်ႉပၢၼ်ႇ ဢၼ်ဝႃႈၼၼ်ႉ။ ပေႃးႁဝ်းၵႂႃႇၺႃးၸိူင်ႉၼၼ်ၼႆႉ ပွင်ႇဝႃႈ တႆးၵေႃႉႁဝ်းၼႆႉ ဢဝ်ၸိူၵ်ႈမတ်ႉႁဝ်းဝႆႉ။ ပေႃးတူၵ်းၵေႃႈတူၵ်းၸွမ်းၵၼ် ၸူမ်ၵေႃႈၸူမ်ၸွမ်းၵၼ်ၼႃႇ မၼ်းဢမ်ႇဢွၼ်ၵၼ်ပူၼ်ႉ ဢမ်ႇဢွၼ်ၵၼ်ၶတ်းၸႂ်တႃႇတေဢွၵ်ႇ ၽတူႁိူၼ်းမၼ်း ၽတူဝၢၼ်ႈမၼ်း ၽတူဝဵင်းမၼ်း ၽတူမိူင်းမၼ်း။ မၼ်းမိူၼ်ၼင်ႇ ပေႃးမီးၵေႃႉမီးၵူႈ ၸင်ႇဝႃႈ ၵေႃႉၵူႈၼႆႉ ထမ်ႇမမိတ်ႉသူၺ်ႇ ဝႃႈၼႆႉ မၼ်းလီမီးၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်လပ်ႉလွင်ႈတႄႉတႄႉယူႇ။ ၼႂ်းထမ်ႇမမိတ်ႉသူၺ်ႇၼႆႉ မၼ်းပဵၼ်ဢၼ်လွင်ႈႁႃယၢပ်ႇ မီးလွင်ႈတၢင်းၶတ်းၸႂ် ဢွၼ်ၵၼ်ႁဵတ်းလွင်ႈတၢင်းလီ ဢွၼ်ၵၼ်ႁဵတ်းၶတ်းၸႂ်လွင်ႈတၢင်းၵၢၼ်ဝိပသ်သၼႃႇ ၸိူဝ်းလႄႈ မၼ်းတေၶၢမ်ႇလႆႈ မၼ်းတေၽၢၼ်ႇလႆႈ။ မိူဝ်ႈလႂ်ပေႃးမၼ်းမႃးၼႆႉ မၼ်းၶႂ်ႈယိူၼ်ႉလႆႈ သမ်ႉလူဝ်ႇလႆႈပၼ်ႁႅင်းၵၼ်ၼၼ်ႉၼႃႇ။ ၸင်ႇဝႃႈ မတ်ႉၵၼ်ၵႄႈၼၼ်ႉ ၼင်ႇႁိုဝ်ၸိူၵ်ႈတီႈမၼ်းမတ်ႉၼႆႉ ႁဝ်းလူဝ်ႇၵီႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ မၼ်းပေႃးမတ်ႉဝႆႉယဝ်ႉ ႁဝ်းသမ်ႉၵႂႃႇၸူၼ်းမတ်ႉထႅင်ႈၵေႃႈ မၼ်းတေၸၢင်ႈၵႂႃႇတၢင်းလႂ်လႃႇ။ မိုဝ်းၵေႃႈမတ်ႉ ၶႃၵေႃႈမတ်ႉယဝ်ႉလူး မၼ်းတေဢွၵ်ႇၵႂႃႇလႆႈၸိူဝ်းယဝ်ႉလႃႇ။ မၼ်းတေဢမ်ႇပူၼ်ႉလႆႈၼင်ႇၵဝ်ႇ ပေႃးပဵၼ်ၼၼ်တႄႉ။ မဵဝ်းထမ်ႇမတႃႇၶွင်ၸႂ်ႁဝ်းၼႆႉ မၼ်းတႅမ်ႇၼေႃႈ။ မၼ်းတႅမ်ႇမွၵ်ႈၵႃႈႁိုဝ်ၼႆ မၼ်းတိုတ်ႉလူင်းႁဝ်းၵႂႃႇထိုင်ဢႃႈ ၼႂ်းၵူၼ်းမႁႃႇဝိၸိပုၼ်ႉၼႃႇ။ တၢင်းတႅမ်ႇၶွင်ၸႂ်ၼႆႉ ပေႃးမၢင်ပွၵ်ႈမၢင်ၽဝ်ႇ ပေႃးမၼ်းဝူၼ်ႉၶုၵ်းၸႂ်လႆႈမႃးၼႆႉ ဢလူဝ်း ႁဵတ်းၵၢၼ်တြႃးၵေႃႈ တုၵ်ႉၶ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် တႃႉၵႃႈၵဝ် ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၶႂ်ႈၵိၼ်သင်ၵေႃႈၵိၼ် ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ ၶႂ်ႈၼွၼ်းမိူဝ်ႈလႂ်ၵေႃႈၼွၼ်း ၶႂ်ႈႁဵတ်းသင်ၵေႃႈ ဢမ်ႇမီးၽႂ်မႃး ဝၢင်းၶပ်ႉ ဢမ်ႇမီးၽႂ်မႃးၸီႉမႃးသင်ႇၵဝ် ၵဝ်ႁဵတ်းၸိူင်ႉ ၵဝ်ႁဵတ်းလႆႈ ၵဝ်ႁႃလႆႈ ၵဝ်ၵေႃႈၸၢႆႇလႆႈ ၵေႃႈၼင်ႇၵဝ်ႇ ပိူၼ်ႈမႃးဝၢင်းၶပ်ႉၵဝ် ပိူၼ်ႈမႃးတူၺ်းၵဝ် ပိူၼ်ႈမႃးဝႃႈၵဝ် ပေႃးလၢတ်ႈၼႆတၢၼ်ႇလိူဝ် ဢၼ်ၼႆႉပွင်ႇဝႃႈ ၸႂ်မဵဝ်းၼၼ်ႉၼၼ်ႉ မၼ်းတိုတ်ႉႁဝ်းလူင်းၵႂႃႇတီႈ ၵူၼ်ႈမေႃႈၼႃႇလၢႆးပုၼ်ႉၼႃႇ။ ပွင်ႇဝႃႈၸိူင်ႉ မိူင်းၼိပ်ႉပၢၼ်ႇၼႆႉ ပႆႇၶႂ်ႈမိူဝ်းတိူဝ်းၼႆႉ ယင်းလဵၼ်ႈယူႇၼႂ်းဢပႄႇသီႇၽုမ်ႇမိၼႆႉ ယင်းပႆႇဢိမ်ႇတိူဝ်းၼႆႉၼႃႇ။ မၼ်းပွင်ႇဝႃႈၸိူင်ႉၼၼ်ၼႃႇ။ လီၵူဝ်ၸႂ်ၼႆႉ ပေႃးမၼ်းမႃးၵမ်းၼႆႉ ပဵၼ်ၸႂ်တေႃးသ ၸႂ်လမ် ၸႂ်ၵမ်ႇ ၸႂ်ႁုၵ်ႉ ၸႂ်ႁၢၼ်ႉ ပေႃးမၼ်းထုၵ်ႇဢူၵ်းထုၵ်ႇၸႂ်မႃးၵေႃႈ ပဵၼ်ၸႂ်တေႃးသ ၵမ်လိုၵ်ႉလိုၵ်ႉဝႆႉတၢင်းၼႂ်း။ ႁၼ်ၵေႃႉလႂ်ၵေႃႈ ဢမ်ႇထုၵ်ႇဢူၵ်းထုၵ်ႇၸႂ်၊ ႁၼ်ၵေႃႉလႂ်ၵေႃႈ ပဵၼ်ဢၼ်ၶႆႈၸႂ်လမ်ၵႂႃႇသဵင်ႈသဵင်ႈ။ ဢၼ်လႂ်ပိူၼ်ႈႁဵတ်းၵေႃႈ ဢမ်ႇထုၵ်ႇဢူၵ်းထုၵ်ႇၸႂ်ၼႆႉ ပဵၼ်တေႃးသဢဝ်ၼၼ်ႉၼႃႇ။ ပေႃးဝႃႈၸႂ်ပဵၼ်တေႃးသၼႆၸိုင်ၼႆႉ မၼ်းတိုတ်ႉႁဝ်းလူင်းၵႂႃႇထိုင် ၼႃႇလၢႆးပုၼ်ႉၼႃႇ။ ဢၼ်ႁဝ်းဝႃႈတၢင်းလိုၵ်ႉ တၢင်းတႅမ်ႇ တၢင်းလိုၵ်ႉၶွင်ၸႂ်ၼႆႉ မၼ်းတၢၼ်ႇၼၼ်ႉ။ ပေႃးမၼ်းတိုၼ်ႈလိူဝ်ဢၼ်ၼၼ်ႉၼႆႉ ပေႃးမိူဝ်ႈၸႂ်ႁဝ်းပဵၼ်မႃႇၼ ဢတ်ႉတမႃႇၼ ၽႅၼ်သုင်ၼႆႉ ၵဝ်ႁဵတ်းမႃးတၢၼ်ႇၼႆႉတႄႉ ဢမ်ႇလၢင်ႉဝႃႈ ၵဝ်တေၵႂႃႇတူၵ်းဢပႄႇသီႇၽုမ်ႇမိၵႂႃႇ ႁဵတ်းမႃးပေႃးတၢၼ်ႇၼႆႉ ပဵၼ် ႁဝ်းႁဵတ်းမႃးပေႃးတၢၼ်ႇၼႆႉၼႆႉ ႁဝ်းသေၵတိသေၸႃႇ တီႈႁဝ်းဢမ်ႇႁဵတ်းတႄႉႁဵတ်းၼႃၼၼ်ႉၼႃႇ။ ဢၼ်ၼၼ်ႉတႄႉ ႁဝ်းဢမ်ႇဝူၼ်ႉဢဝ်ၼႃႇ။ မိူၼ်ၼင်ႇ မၼ်းမီးမေႃယွၵ်ႇမေႃလႅၼ်ႁဝ်းၼႃႇ လူးပဵၼ်မဵဝ်းၼၼ်ႉ ပဵၼ်မဵဝ်းၼႆႉ ႁဵတ်းလွႆးလွႆးၵႂႃႇ ပဵၼ်ၸိူင်ႉၼႆၵႂႃႇ။ ပိူဝ်ႈၵႃႈမိူဝ်ႈလႂ်ၵေႃႈလွႆးလွႆး မိူဝ်ႈလႂ်ၵေႃႈႁဵတ်းယူႇ ဢသၢၵ်ႈႁဝ်းၵေႃႈသမ်ႉၼမ်ၶိုၼ်ႈ ၼမ်ၶိုၼ်ႈ ပီလႂ်ပီၼၼ်ႉၵေႃႈပူၼ်ႉမႃး ပီၼႆႉၵေႃႈပီ 2 ပီ 3 ပီ 4 ပီ 5 ပီ 6 ပီ 7 ပီ 8 ပီ 10 ပီ မၼ်းၶႂ်ႈပဵၼ်ၸိူင်ႉၼၼ်ပႅတ်ႈ။ ၵွပ်ႈပိူဝ်ႈမႃႇၼၼႃႇ ၵွပ်ႈပိူဝ်ႈၼမ်ႉၼႆႉ မၼ်းတဵမ်ဝႆႉယဝ်ႉၼႆႉ ဢမ်ႇယွမ်းထွၵ်ႇၼၼ်ႉ ဢဝ်ဝႃႈတူဝ်ၸဝ်ႈၵဝ်ႇ တိုၵ်ႉၸႂ်ႈယူႇတိၵ်းတိၵ်းၼၼ်ႉ ၼႆႉ ၸႂ်ႁဝ်းၼႆႉ မၼ်းတိုတ်ႉႁဝ်းလူင်းၵႂႃႇ မွၵ်ႈၶႃႈၼၼ်ႉၼႃႇ။ တိုတ်ႉလူင်းၵႂႃႇမိူင်းဢသုရၵၢႆႇ မိူင်းပိၼ်ႈၽူၼ်ၼႃႇ။ ၵမ်းၼႆႉ ဢၼ်တိုၼ်ႈလႆႈမိူင်းပိၼ်ႈၽူၼ်ၼၼ်ႉ ပဵၼ်သင်ၼႆ ပဵၼ်ပဵတ်ႉတႃႇ ပဵၼ်ၸႂ်လေႃးၽ ဝူၼ်ႉယူႇၼႂ်းၸႂ် ဢၼ်ၼႆႉၵေႃႈၶႂ်ႈလႆႈ ဢၼ်ၼၼ်ႉၵေႃႈၶႂ်ႈလႆႈ ဢၼ်ၼႆႉၵေႃႈၶႂ်ႈပဵၼ် ဢၼ်ၼႆႉၵေႃႈၶႂ်ႈႁဵတ်း ဢၼ်ၼႆႉၵေႃႈၶႂ်ႈလႆႈ ၵႂႃႇၵူႈၸိူဝ်ႉၵူႈဢၼ် ၵူႈပိူင်ၵူႈမဵဝ်းၼႆႉ မႃးဝူၼ်ႉၶုၵ်းၸႂ်လႆႈမိူဝ်ႈလႂ်ၵေႃႈ မီးၵႃႈၸႂ်လေႃးၽ ၶႂ်ႈလႆႈတိၵ်းတိၵ်းၵူၺ်း။ ဢၼ်ၼၼ်ႉ မၼ်းတိုတ်ႉႁဝ်းလူင်းၵႂႃႇ ပဵၼ်ပဵတ်ႉတႃႇ ၸႂ်တိတ်းဢၼ်လႂ်ၵေႃႈ မၼ်းၵႂႃႇပႂ်ႉဢၼ်ၼၼ်ႉၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵမ်းၼႆႉ ၸႂ်တိရိတ်ႉသၢၼ်ႇၼႆႉ မၼ်းတိုၼ်ႈလိူဝ်ၶဝ်သဵင်ႈသဵင်ႈဢႃႈ။ တိရိတ်ႉသၢၼ်ႇၼႆႉ ပဵၼ်ၸႂ်မေႃးႁၼႃႇ။ မေႃးႁ လပ်းသိင်ႇၽိတ်းၼႃႇ ဢမ်ႇႁူႉဢႃႈ။ ဢၼ်လႂ်ၽိတ်း ဢၼ်လႂ်ပဵၼ်ပိင်ႇၺႃႇ ဢမ်ႇပဵၼ်ပိင်ႇၺႃႇ၊ ဢၼ်လႂ်ပဵၼ်တြႃး ဢမ်ႇပဵၼ်တြႃး၊ ဢၼ်လႂ်ပဵၼ်ဝိပသ်သၼႃႇ ဢမ်ႇပဵၼ်ဝိပသ်သၼႃႇ ဢမ်ႇႁူႉဢႃႈ၊ လႃႈလီႈလၢမ်းႁဵတ်းၵႂႃႇၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸႂ်ႁဝ်းၼႆႉ မၼ်းတိုတ်ႉလူင်းၵႂႃႇပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ၸွင်ႇမႃး ႁူဝ်ၸႂ်ၼႆႉ မၼ်းတႅမ်ႇ မၼ်းတႅမ်ႇ ဢမ်ႇၵႃး မၼ်းသမ်ႉလိုၵ်ႉထႅင်ႈ လိုၵ်ႉတႄႉလိုၵ်ႉၼႃႇ။ မၼ်းလီၵူဝ်ၼႃႇ ႁူဝ်ၸႂ်ႁဝ်းတူဝ်ၼႆႉၼႆႉ မၼ်းၸွမ်းယူႇသေႇသေႇၼႃႇ ၸွမ်းႁႄႉ ၸွမ်းႁပ်ႉ ၸွမ်းတပ်ႉ ၸွမ်းၵၼ်ႁဝ်းသေႇသေႇၼၼ်ႉၼႃႇ။ ပေႃးသုင်ၼႆႉ သုင်ပေႃးပူၼ်ႉၵႂႃႇထိုင်မိူင်းၽီပုၼ်ႉ ၸႂ်သုင်ဢၼ်ဝႃႈၼၼ်ႉ ၶိုၼ်ႈၵႂႃႇမိူင်းၽီ ၼိုင်ႈၶူင်း သွင်ၶူင်း သၢမ်ၶူင်း သီႇၶူင်း ႁႃႈၶူင်း ႁူၵ်းၶူင်း ပူၼ်ႉၶိုၼ်ႈၵႂႃႇပဵၼ်သင် ထႅင်ႈ ပထမ တုတိယ တတိယ ၸတုတ်ႉထၸၢၼ်ႇ ၶိုၼ်ႈၵႂႃႇ ရူႇပၸၢၼ်ႇ ဢရူႇပၸၢၼ်ႇ ၶိုၼ်ႈၵႂႃႇႁွတ်ႈၸွတ်ႇထိုင်တီႈ ၼေႇသၺ်ႇၺႃႇ ၼသၺ်ႇၺႃႇယတၼ ပုၼ်ႉၼႃႇ။ ႁူဝ်ၸႂ်ၽႅၼ်သုင်ၼႆႉ သုင်ပေႃးသုတ်းပေႃးတိုၵ်း မၼ်းယူႇၵၢင်ၼၼ်ႉၼႃႇ ပိူၼ်ႈႁွင်ႉ ပေႃးတႅမ်ႇပေႃးသုတ်းပေႃးတိုၵ်းၼၼ်ႉၼႃႇ။ ပေႃးၶိုၼ်ႈၵေႃႈၶိုၼ်ႈ ပေႃးသုတ်းပေႃးတိုၵ်းၼၼ်ႉၼႃႇ။ သုတ်းတိုၵ်းတႄႉ မၼ်းပေႃးသူမီးၼင်ႇၵဝ်ႇ၊ ဢၼ်တႅမ်ႇတိုၵ်းတႄႉ မၼ်းမီးပၢႆးၼမ်ၼၼ်ႉၼႃႇ။ ၸင်ႇဝႃႈ သဵၼ်ႈတၢင်းတီႈဢၼ်မၼ်းတႅမ်ႇပူၼ်ႉ ဢမ်ႇသုင်ပူၼ်ႉၼႆႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ ဢၼ်ၼႆႉပဵၼ်ၶေႃႈဢၼ်လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈႁဝ်းၸွမ်းမူၵ်းၸွမ်းၸႂ် ၸွမ်းဢလူဝ်ႇသၼ်ႇတၵၢင်ၸႂ်ႁဝ်းတိၵ်းတိၵ်း၊ ဢထိထၢၼ်ႇႁဝ်းၵေႃႈ ၵႆႉလူႉတိၵ်းတိၵ်း၊ ဝၼ်းၼိုင်ႈဝၼ်းၼိုင်ႈ ပိၼ်ႇၸႂ်တိၵ်းတိၵ်း။ ၼိုင်ႈဝူင်ႈၵေႃႈပိၼ်ႇ၊ ၼိုင်ႈဝၼ်းၵေႃႈပိၼ်ႇ၊ ၼိုင်ႈလိူၼ်ၵေႃႈပိၼ်ႇ၊ ၼိုင်ႈပီၵေႃႈပိၼ်ႇ။ ၸႂ်ႁဝ်းၼႆႉ ပေႃးမိူၼ်ၶီႈတုတ်ႈဢႃႉ၊ ၶူမ်းၵႂႃႇၶူမ်းမႃးၼၼ်ႉၼႃႇ။ ပေႃးမိူၼ်ၵူၼ်းတုတ်ႈဢႃႉ ၸႂ်ၼၼ်ႉ ၵဝ်းတိၵ်းတိၵ်းၼႃႇ။ ၶႂ်ႈပဵၼ်ၼႆၵေႃႈပဵၼ်၊ ၶႂ်ႈလႅၵ်ႈလၢႆႈၸိူဝ်ႉၵေႃႈ လႅၵ်ႈလၢႆႈၵႂႃႇတိၵ်းတိၵ်း၊ လီၵူဝ်ၸႂ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၸွမ်းၸႂ်မၼ်းယူႇတိၵ်းတိၵ်းၼႆႉ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းမႃးၽိုၵ်းၶတ်းမၼ်းၼႃႇ။ သၢၼ်ၶတ်းမၼ်းၼႃႇ။ ၵွပ်ႈပိူဝ်ႈမိူဝ်ႈလႂ်ၵေႃႈ ႁဝ်းၸွမ်းၸႂ်မၼ်းယူႇတိၵ်းတိၵ်း၊ မၼ်းသင်ႇႁဝ်းယူႇတိၵ်းတိၵ်းၼႃႇ၊ မိူၼ်ႁဝ်းပဵၼ်လုၵ်ႈၼွင်ႉမၼ်းၵူၺ်းလူး။ ႁဝ်းၵေႃႈၵၢၼ်ႉမၼ်းယူႇတိၵ်းတိၵ်းၵၼ်ၼႃႇ၊ ၵႃႈၼႆႉ ႁဝ်းသမ်ႉမႃးၶတ်းမၼ်းၼၼ်ႉၼႃႇၼႆႉ။ ၵူၺ်းၵႃႈ လွင်ႈတၢင်းႁဝ်းၶတ်းမၼ်းၼၼ်ႉၼႆႉ သမ်ႉမိူၼ်ၼင်ႇႁဝ်းပိုတ်ႇၽတူ၊ မိူၼ်ၼင်ႇႁဝ်းဢမ်ႇၸွမ်းမူၵ်းၸွမ်းၸႂ် ႁဝ်းဢမ်ႇတူၺ်းပိူၼ်ႈ၊ ပိူၼ်ႈၶႂ်ႈပဵၼ်ၼိုင်ႈၵေႃႈလွင်ႈပိူၼ်ႈ၊ ၵူၺ်းၵႃႈ ဢထိထၢၼ်ႇၶွင်ႁဝ်းၼႆႉ ႁဝ်းဢမ်ႇလူႉ။ ၽႂ်ၶႂ်ႈဝႃႈမႃးၵေႃႈယဝ်ႉ လိူဝ်သေတြႃးၼႆႉၵေႃႈ လူဝ်ႇထွမ်ႇ၊ ပေႃးမၼ်းဢမ်ႇၸႂ်ႈတြႃးၼႆႉၵေႃႈ ဢမ်ႇဢဝ်သႂ်ႇၸႂ်သင်။ ၼႆႉမိူၼ်ၼင်ႇ ၸိူၵ်ႈတီႈဢၼ်မတ်ႉဝႆႉယဝ်ႉၼႆၵေႃႈ ႁဝ်းသမ်ႉၵႄႈ ၵီႈပႅတ်ႈဢႃႈ။ ၵီႈပႅတ်ႈဢႃႈ။ ပေႃးမၼ်းၵီႈယဝ်ႉၼႆ ၸိူၵ်ႈမၼ်းဢမ်ႇမီးဢႃႈ၊ မၼ်းထွမ်ႇၵႂၢမ်းတႂ်ႈၵႂၢမ်းၼိူဝ်ဢႃႈ။ လိူဝ်သေဝႃႈ တႃႇမၼ်းတေပဵၼ်ၽွၼ်းလီ တႃႇတူဝ်ၸဝ်ႈၵဝ်ႇ တႃႇတေပူၼ်ႉလွင်ႈတၢင်းတုၵ်ႉၶၶၢၼ်ၸႂ် သဵၼ်ႈတၢင်းၼိပ်ႉပၢၼ်ႇ တႃႇတေယၢင်ႈၶိုၼ်ႈၵႂႃႇၼၼ်ႉ ဢၼ်ၼႆႉတႄႉထွမ်ႇ ဢၼ်ၼႆႉတႄႉထၢမ်။ ပေႃးပဵၼ်ၼၼ်ၼႆၸိုင် မိူၼ်ၼင်ႇမၼ်းၵႄႈလိတ်ႈၸိူၵ်ႈမၼ်း ႁဵတ်းၸိူဝ်ႉသမ်ႉတေပူၼ်ႉလႆႈလႃႇဢေႃႈၼႆ တေလႆႈၶိုင်ပွင်ၵၢၼ်ၸိူဝ်ႉလႃႇ ပေႃးတေပူၼ်ႉႁိူၼ်းလင်ၼႆႉလႆႈၼႆ တေလႆႈႁဵတ်းႁိုဝ်။ တေလႆႈဢွၵ်ႇၽတူႁိူၼ်းၼႃႇ တေလႆႈဢွၵ်ႇႁိူၼ်းၸဝ်ႈၵဝ်ႇ ယႃႇပေယူႇယဝ်ႉ ႁိူၼ်းၸဝ်ႈၵဝ်ႇၼႆႉ ယူႇမႃးၶၢဝ်းယၢမ်းႁိုင်ယဝ်ႉဢႃႈ မၼ်းၶႅမ်ႉလႅပ်ႈသင်တႄႉတႄႉ မၼ်းၶိုၵ်ႉတွၼ်းသင်တႄႉတႄႉ။ ၵေႃႈၼႆ တႃႇတေပူၼ်ႉႁိူၼ်းၸဝ်ႈၵဝ်ႇ ဢၼ်ဝႃႈၼၼ်ႉ တေလႆႈၸုၼ်ႉတူဝ်ၼၼ်ႉၼႃႇ။ ပေႃးမၼ်းၸဵပ်းမႃး တီႈႁူဝ် တီႈၶႃ တီႈမိုဝ်း တီႈတူဝ်ၵေႃႈ ၸုၼ်ႉၽႃႈဝၢင်း ၸုၼ်ႉၽႃႈဝၢင်း တီႈဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ၶႂ်ႈဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ ၼႂ်းႁိူၼ်းၸဝ်ႈၵဝ်ႇၼႆႉ မၼ်းၵေႃႈ မၼ်းမိူၼ်ၼင်ႇ ပိူင်တႅၵ်ႈမၼ်းၵေႃႈ သမ်ႉမီးသၢမ်ထၢၼ်ႈၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ႁႂ်ႈမၼ်းပေႃးႁၼ် ၼၼ်ႉၵေႃႈ ႁဝ်းဝႃႈ တႃႇတေပူၼ်ႉ တီႈလုၵ်ႈၸဝ်ႈၵဝ်ႇ တႃႇတေပူၼ်ႉၼႂ်းဝၢင်းႁူမ်ႈၸဝ်ႈၵဝ်ႇ တႃႇတေပူၼ်ႉၼႂ်းႁူဝ်ႉၸဝ်ႈၵဝ်ႇၼင်ႇၵဝ်ႇ။ မၼ်းၸႂ်ႈဝႃႈ ၵိုင်ႉၵၢင်ႉၼႆႉ ဢွၵ်ႇယဝ်ႉၵေႃႈယဝ်ႉ မၼ်းၸႂ်ႈလူး။ ၼိုင်ႈ ၸိူၵ်ႈတီႈဢၼ်ပိူၼ်ႈမတ်ႉႁဝ်းဝႆႉၼၼ်ႉၼႆႉ ႁဝ်းလူဝ်ႇၵီႈ။ လၢႆးၵီႈမၼ်းၼႆႉ သမ်ႉတေႁဵတ်းၸိူင်ႉႁိုဝ်ၼႆ ႁဝ်းလူဝ်ႇထွမ်ႇ။ ပေႃးထွမ်ႇယဝ်ႉ တေလႆႈႁဵတ်းဢဝ် ၸိူဝ်းလႄႈ တေၵီႈလႆႈ။ လွင်ႈတီႈဢၼ်မၼ်းတိတ်းၸပ်းၵပ်းဝႆႉ ႁဝ်းလူဝ်ႇၵီႈလႆႈ။ ၵႃႈၼႆႉ ပေႃးႁဝ်းၵီႈလႆႈယဝ်ႉ ႁဝ်းဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်းသင်ယဝ်ႉၼႆၸိုင် ၵႃႈၼႆႉ ႁဝ်းလူဝ်ႇၶတ်းၸႂ် ဢၼ်ပိူၼ်ႈလွၵ်ႉၵႃႈသေႃးဝႆႉၼၼ်ႉ ၼႂ်းႁွင်ႈႁဝ်းၼၼ်ႉ ပိူၼ်ႈတေႁႂ်ႈႁဝ်းယူႇ ႁဝ်းၼွၼ်း ႁဝ်းၵိၼ် ႁဝ်းမူၼ်ႈ ႁဝ်းပျေႃႇ ၼွၼ်းတီႈၼၼ်ႈ ၵိၼ်တီႈၼၼ်ႈ ၶႂ်ႈႁဵတ်းသင် ၶႂ်ႈပျေႃႇၸိူင်ႉႁိုဝ် ၶႂ်ႈယူႇၸိူင်ႉႁိုဝ် သဝ်းၸိူင်ႉႁိုဝ်ၵေႃႈ မီးတဵမ်ထူၼ်ႈသဵင်ႈသဵင်ႈ။ ၵူၺ်းၵႃႈ ပိူၼ်ႈဢဝ်ၵႃႈသေႃးထႅပ်းဝႆႉ မိူၼ်ၼင်ႇတူၵ်းထွင်ႇၼၼ်ႉၼႃႇ။ သမ်ႉတေလႆႈႁဵတ်းႁိုဝ်လႄႈဢွၵ်ႇလႃႇ။ တၢၼ်ႇႁဝ်းတေၶတ်းၸႂ်ဢွၵ်ႇၼႂ်းၶွင်ႁိူၼ်းႁဝ်းၼၼ်ႉၼႆႉၵေႃႈ မၼ်းမိူၼ်ၼင်ႇတူဝ်ၼႆႉ တီႈဢၼ်ႁဝ်းတိတ်းၸပ်းၵပ်းဝႆႉဝႃႈ ပဵၼ်တူဝ်ၵဝ် ႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ တူဝ်ၵဝ်ၸိူဝ်းၼႆႉ တႃႇတေဢွၵ်ႇဝႆႉၼၼ်ႉ ဢၼ်ၼႆႉၵေႃႈ တေလႆႈႁတ်းသုၼ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် တႃႇတေဢွၵ်ႇၼႂ်းလုၵ်းၸဝ်ႈၵဝ်ႇၼႆႉ သမ်ႉတေလႆႈသုၼ်ႉဢၼ်ၼႆႉ။ ပေႃးဢွၵ်ႇယဝ်ႉၼႆ ၶဝ်ႈမႃးတီႈၵႂၢင် ၼႂ်းဝၢင်းႁိူၼ်း ၶဝ်ႈမႃးတီႈၼႂ်းဝၢင်းႁိူၼ်း ၵေႃႈလႄႈ ပေႃးၶဝ်ႈမႃးၼႂ်းဝၢင်းႁိူၼ်းၼႆႉ မၼ်းသမ်ႉၵႂၢင်ႈလိူဝ်သေႁွင်ႈၼွၼ်း။ ဢၼ်ၼႆႉမၼ်းမႃးတၢင်းၸႂ်ၶႃႈၼႃႇ၊ ၸႂ်တီႈဢၼ်မၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉ။ ပေႃးဝႃႈမႃးၼႂ်းဝၢင်းႁိူၼ်းၼႆႉ မၼ်းမီးယၢင်ႇဝႆႉလၢႆၸိူဝ်ႉလၢႆလွင်ႈလူး၊ မၼ်းၵေႃႈသမ်ႉၵႂၢင်ႈဝႆႉၼႃႇ ၸႂ်ၼႆႉ။ တီႈၽႃႈဢမ်ႇၽႃႈ တီႈၽၢတ်ႇဢမ်ႇၽၢတ်ႇ၊ ပေႃးၶႂ်ႈပူၼ်ႉၵေႃႈ လူဝ်ႇဢွၵ်ႇ။ မၼ်းယင်းတိုၵ်ႉၵႅပ်ႈယူႇၼႆႉ တၢင်းၼွၵ်ႈၼႆႉ မၼ်းၵႂၢင်ႈ ၼႆႉ မိူၼ်ၵူၼ်းတူၵ်းထွင်ႇဝႃႈ။ ၵူၺ်းၵႃႈ တူၵ်းထွင်ႇၸႃႉလီၼိုင်ႈၼၼ်ႉၼႃႇ ႁဝ်းၵေႃႈယုမ်ႇဝႃႈ ႁိူၼ်းႁဝ်းၼႆႉ ၶႅမ်ႉၼႃႇ မိူၼ်ၼင်ႇၶဵတ်ႇတီႈမီးၼႂ်းဝေႃႇၼမ်ႉမၼ်းၼၼ်ႉၼႃႇ။ မၼ်းၵေႃႈဝႃႈ ၼမ်ႉဝေႃႇမၼ်းၼႆႉ မၼ်းၵႂၢင်ႈၼႃႇ မၼ်းၽၢတ်ႇတၢင်းလႂ် မၼ်းၵႂႃႇတၢင်းလႂ်ဢႃႈ။ ဝၼ်းၼိုင်ႈမႃးၼႆႉ ႁမ်ႉၽူၼ်တူၵ်း တူၵ်းမိူၼ်ၼင်ႇၼႆဢႃႈ။ ပေႃးၽူၼ်တူၵ်းမႃးၵေႃႈ ၼမ်ႉဝေႃႇၼႆႉလူၼ်ႉၼၼ်ႉၼႃႇ။ ပေႃးၼမ်ႉဝေႃႇလူၼ်ႉယဝ်ႉၼႆၵေႃႈ မၼ်းၸင်ႇတေႁၼ်ဝႃႈ ဢႃးလူဝ်း ၼမ်ႉၼႆႉၵႂၢင်ႈပေႃးတၢၼ်ႇၼႆႉတၢၼ်ႇလႂ်ၼႆ။ ၵဝ်ၵုမ်ႇၵႂႃႇမႃးတိတ်းၼမ်ႉဝေႃႇၼႆႉ တိၵ်းတိၵ်းၼႆႉ တိၵ်းတႄႉတႄႉ ၼမ်ႉၼႆႉၵႂၢင်ႈယႂ်ႇပေႃးတၢၼ်ႇၼႆႉ ၶႂ်ႈယူႇတီႈလႂ်သဝ်းတီႈလႂ်ၵေႃႈလႆႈလူးၼႆ။ မၼ်းမိူၼ်ၼၼ်ၼင်ႇၵဝ်ႇ တၢၼ်ႇႁဝ်းတေၽိုၵ်းဢွၵ်ႇ။ ၵေႃႈၼႆ ပေႃးႁဝ်းၸုၼ်ႉၸႂ်လႆႈယဝ်ႉၼႆၵေႃႈ ႁဝ်းဢွၵ်ႇၼႂ်းၵၢင်ႁိူၼ်းႁဝ်းၼႃႇ။ ၵေႃႈၼႆ ပေႃးပူၼ်ႉၵၢင်ႁိူၼ်းမႃးယဝ်ႉၼႆသမ်ႉ ပေႃးမႃးၼွၵ်ႈႁူဝ်ႉၼႆႉ ႁၼ်ဢႃႈ ႁၼ်တွင်ႉၾႃႉ ႁၼ်ၵၢင်ႁၢဝ် ႁၼ်တူၼ်ႈမႆႉတူၼ်ႈတွၵ်ႇ တဵမ်ၵႂႃႇသဵင်ႈသဵင်ႈ။ ၵူၺ်းၵႃႈ ၵႃႈၸူဝ်ႈတီႈပူၼ်ႉလႆႈၼၼ်ႉၼႆၵေႃႈ မၼ်းပဵၼ်မီးဢွၼ်ႇယၢပ်ႇတႄႉတႄႉၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႃႇ မၼ်းဢွၵ်ႇမႃး မၼ်းမီးဢၼ်ႁူမ်ႇဢၼ်တႃႇလူး၊ ပေႃးလႅတ်ႇမႆႈၵေႃႈမႆႈပူၼ်ႉ၊ ပေႃးလူမ်းႁႅင်းၵေႃႈႁႅင်းပူၼ်ႉ၊ တွၼ်ႈၼင်ႇဢၢႆလိၼ်ၵေႃႈ ပေႃးၶိုၼ်ႈယိုင်ႈယိုင်ႈ၊ ၵမ်းမီးၼမ်ႉ ၵမ်းမီးၽူၼ်ၼႆႉ မၼ်းၺႃးလၢႆၸိူဝ်ႉလၢႆၽၢႆႇလၢႆပၢႆးၼႃႇ။ ပေႃးဝႃႈမၼ်းမႃးယူႇတီႈၵၢင်ပၢင်ႇႁဝ်းၼႆၵေႃႈ ၼႆႉပွင်ႇဝႃႈၸဵပ်းဢႃႈ။ ၵေႃႈၼႆ မၼ်းၸူႉလူမ်းပဵၼ်ဢၼ်ၼိုင်ႈဢၼ်လဵဝ်ဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ် တေလႆႈႁဵတ်းၸိူင်ႉလႂ် ၽိုၵ်းဢွၵ်ႇလႆႈလႃႇၼႆ တေလႆႈၸုၼ်ႉၸဵပ်း တီႈမၼ်းပဵၼ်ထင်ၵမ်း၊ ၸုၼ်ႉတူဝ်လႆႈယဝ်ႉ ၸုၼ်ႉၸႂ်လႆႈယဝ်ႉ သမ်ႉတေလႆႈၸုၼ်ႉၸဵပ်း။ ၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆ တီႈမၼ်းၵေႃႈ ၽုၺ်ႇၽတူႁိူၼ်းဢွၵ်ႇပႅတ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ၵေႃႈၼႆ ပေႃးဝႃႈမၼ်းႁူႉၸၵ်းဝႃႈ လွင်ႈတၢင်းတီႈမၼ်းႁဵတ်းမႃး ပေႃးတၢၼ်ႇၼႆႉတၢၼ်ႇလႂ်ၼႆႉ ဢေႃႈ တီႈတႄႉၼႆႉ မိူဝ်ႈၵဝ်ယူႇၼႂ်းၶွင်ႉတႄႉ ၵဝ်ၵေႃႈဝႃႈမၼ်းၵႂၢင်ႈ။ ပေႃးၵဝ်ပူၼ်ႉၶွင်ႉမႃးယဝ်ႉၼႆ မႃးယူႇၵၢင်ႁိူၼ်းၼႆႉ တီႈတႄႉ ၵၢင်ႁိူၼ်းၵႂၢင်ႈလိူဝ်သေၼႂ်းၶွင်ႉ။ ၵေႃႈၼႆ ပေႃးပူၼ်ႉၼႂ်းၵၢင်ႁိူၼ်းမႃးယဝ်ႉၼႆ သမ်ႉဢွၵ်ႇမႃးတၢင်းၼွၵ်ႈႁိူၼ်းသမ်ႉ ၼွၵ်ႈႁိူၼ်းသမ်ႉၵႂၢင်ႈလိူဝ်ၼႂ်းႁိူၼ်းထႅင်ႈ။ ၵေႃႈၼႆ ပေႃးမၼ်းပူၼ်ႉဢွၵ်ႇႁူဝ်ႉယဝ်ႉၵေႃႈ ပွင်ႇဝႃႈ မၼ်းပူၼ်ႉၶွၵ်ႈမၼ်းယဝ်ႉဢႃႈ။ မၼ်းၵေႃႈလူဝ်ႇၶတ်းၸႂ်ၼင်ႇႁိုဝ် သဵၼ်ႈတႃႈသၢႆတၢင်း ဢၼ်တႃႇတေပူၼ်ႉၼႂ်းဝၢၼ်ႈၼႆႉၼႆႉ တေလႆႈႁဵတ်းႁိုဝ်ထႅင်ႈၼႆႉ ၵေႃႈၸင်ႇတေလႆႈၶိုၼ်းသိုပ်ႇၶတ်းၸႂ်ၵႂႃႇထႅင်ႈ ၶတ်းၸႂ်တႃႇတေပူၼ်ႉဝၢၼ်ႈၼႆႉ။ ၵေႃႈၼႆ ပေႃးႁူႉၸၵ်းပူၼ်ႉ မိူၼ်ၼင်ႇပေႃးဝႃႈမၼ်းပူၼ်ႉ ႁိူၼ်းလင်ၼႆႉလႆႈယဝ်ႉၼႆၵေႃႈ ပိူၼ်ႈႁွင်ႉဝႃႈ ၼႂ်းၵႃႇမေႃးၶၼႆႉ မၼ်းၶၢမ်ႈပူၼ်ႉပႅတ်ႈလႃႈ ၼႂ်းႁိူၼ်းလင်ၼိုင်ႈၼၼ်ႉ။ ၵေႃႈၼႆ ပေႃးဝႃႈမၼ်းၶတ်းၸႂ်တႃႇတေပူၼ်ႉၼႂ်းဝၢၼ်ႈ ဢၼ်တီႈမၼ်းယူႇႁိူၼ်းလင်ၼႆႉၼၼ်ႉ ပေႃးဝႃႈမၼ်းပူၼ်ႉဝၢၼ်ႈလႆႈယဝ်ႉၼႆ ပေႃးဝႃႈမၼ်းယၢမ်ႈပူၼ်ႉဢွၵ်ႇႁိူၼ်းမႃးယဝ်ႉတႄႉ မၼ်းၵေႃႈႁူႉၼႃႇ၊ ပေႃးမၼ်းမိူဝ်းၵေႃႈ မၼ်းတေပူၼ်ႉတႄႉယူႇ၊ ၵွပ်ႈပိူဝ်ႈဝႃႈ မၼ်းၵေႃႈယၢမ်ႈတူဝ်ထူပ်းမႃးယဝ်ႉ။ ဢွၵ်ႇၶွင်ႉဢွၵ်ႇႁိူၼ်း ယဝ်ႉၵေႃႈ ဢွၵ်ႇၶွင်ႉဢွၵ်ႇဝၢင်းႁိူၼ်း ဢွၵ်ႇၵၢင်ႁိူၼ်း ယဝ်ႉၵေႃႈ ဢွၵ်ႇႁူဝ်ႉႁိူၼ်းယဝ်ႉၼႆၵေႃႈ တႃႇတေသိုပ်ႇၵႂႃႇတၢင်းၼႃႈတႄႉ ဝၢၼ်ႈၼၼ်ႉဝၢၼ်ႈတႄႉၵေႃႈ မၼ်းၵႂၢင်ႈဢွၵ်ႇသေတႃႉၼႆၵေႃႈ ႁူႉဝႃႈ ပေႃးသိုပ်ႇၵႂႃႇတိၵ်းတိၵ်းၵေႃႈ မၼ်းတေပူၼ်ႉၼင်ႇၵဝ်ႇ ဝၢၼ်ႈၼႆႉၼႆႉ။ ပေႃးဝႃႈမၼ်းပူၼ်ႉဝၢၼ်ႈလႆႈယဝ်ႉၼႆၵေႃႈ ၶႃႈဝေႃးၶႃႈ ၶၢမ်ႈပူၼ်ႉၵႂႃႇ ၼႂ်းဝၢၼ်ႈ ၼႂ်းႁိူၼ်းၵႃႇမေႃးၶႃႈၵေႃႈ ပူၼ်ႉယဝ်ႉ။ ပေႃးသိုပ်ႇၵႂႃႇ တႃႇတေပူၼ်ႉဝၢၼ်ႈ ၶႃႈမေႃးၶႃႈၼၼ်ႉ ပေႃးဝႃႈမၼ်းပူၼ်ႉမေႃးၶႃႈယဝ်ႉၼႆၵေႃႈ ၵမ်းၼႆႉ သမ်ႉတႃႇတေပူၼ်ႉၼႂ်းဝဵင်းၼၼ်ႉထႅင်ႈ မၼ်းၵေႃႈသမ်ႉၶိုၼ်းသိုပ်ႇၶတ်းၸႂ်ႁဵတ်း ယၢင်ႈတၢင်းၵႂႃႇတၢင်းၼႃႈထႅင်ႈ ဝိမေႃးၶ ဝၢၼ်ႈဝိမေႃးၶၼၼ်ႉ။ ပေႃးမၼ်းပူၼ်ႉၼႂ်းဝဵင်းဝိမေႃးၶယဝ်ႉၼႆၵေႃႈ မၼ်းၶတ်းၸႂ်တႃႇတေပူၼ်ႉမိူင်း ၼႂ်းဢဝိၸႃႇမေႃးၶၼၼ်ႉ ၼႆႉၵေႃႈ ထိုဝ်ဝႃႈမၼ်းပဵၼ် ၼႂ်းမေႃးၶလူင်သီႇမဵဝ်းၼၼ်ႉၵေႃႈ ဢၼ်ၼႆႉႁဝ်းမႃးတႅၵ်ႈၼိူင်းၵၼ် မိူၼ်ၼင်ႇႁဝ်းယူႇတီႈၼႆႈၼႆလႄႈ တႄႇဝႃႈမၼ်းမီးၽေးၽႆးမႃးယဝ်ႉၼႆ ႁဝ်းလူဝ်ႇၶတ်းၸႂ်ၼႃႇ တႃႇတေပူၼ်ႉတီႈၼႆႈၼႆႉ တႃႇတေပူၼ်ႉတီႈယူႇတီႈသဝ်းမိူဝ်ႈလဵဝ်ၼႆႉ မိူၼ်ၼင်ႇမၼ်းမီးၽႆးလုၵ်ႉ မီးၽႆးသိုၵ်းၽႆးသိူဝ် မီးၽႆးဢၼ်သုၵ်ႉသၵ်ႉယုင်ႈ ၵူၺ်းၵႃႈ မိူင်းတီႈၵတ်းယဵၼ်ၼႆႉ မီးမိူင်းထႆးဝႃႈၼႆ ၶႂ်ႈဝႃႈၸိူင်ႉၼႆ ၼိပ်ႉပၢၼ်ႇၼႆႉ မၼ်းမီးမိူင်းထႆးၼႆ ႁဝ်းဝႃႈ မိူဝ်ႈလဵဝ်ၼႆႉ တီႈဢၼ်ႁဝ်းယူႇမိူဝ်ႈလဵဝ် ႁိူၼ်းႁဝ်းယူႇမိူဝ်ႈလဵဝ်ၼႆႉ မၼ်းပေႃးလွတ်ႈလႅဝ်းယဝ်ႉၼႆ ႁဝ်းၵေႃႈၶတ်းၸႂ်ပူၼ်ႉ။ ၼႂ်းႁိူၼ်းၼႆႉ မၼ်းလွတ်ႈလႅဝ်း ဢမ်ႇၵႃး ၼႂ်းဝၢၼ်ႈၼႆႉၵေႃႈ ဢမ်ႇပႆႇလွတ်ႈလႅဝ်းတိူဝ်ႉ ႁဝ်းၵေႃႈသမ်ႉၶတ်းၸႂ်ပူၼ်ႉ ၼႂ်းဝၢၼ်ႈၼႆႉ။ ၵေႃႈၼႂ်းမိူင်းတႃႈၶီႈလဵၵ်းၼႆႉၼႆၵေႃႈ မၼ်းပႆႇလွတ်ႈလႅဝ်းတိူဝ်ႉၼႆ တေလႆႈပူၼ်ႉၼေႃႈ တေပဵၼ်ၸိူင်ႉၼၼ်။ ၵေႃႈၼႆ ပူၼ်ႉၵႂႃႇထိုင်တီႈၼေႇၸၢပ်ႈယဝ်ႉၼႆၵေႃႈ ပေႃးဝႃႈမၼ်းၶၢမ်ႈပူၼ်ႉၵႂႃႇ မၼ်းပူၼ်ႉမိူင်းပႆယဝ်ႉ မၼ်းၵေႃႈၵႂႃႇႁွတ်ႈထိုင်မိူင်းထႆးၵေႃႈယဝ်ႉ။ ၶႂ်ႈဝႃႈၸိူင်ႉၼႆၵေႃႈ ၵၢၼ်ႁဝ်းႁဵတ်းၵၢၼ်တြႃးၵေႃႈ ပေႃးႁဝ်းယၢမ်ႈၶတ်းၸႂ်ၽႃႈဝၢင်း ၸုၼ်ႉလႆႈပဵၼ်ၶၼ်ပဵၼ်တွၼ်ယဝ်ႉၼႆၵေႃႈ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈတႄႉ မၼ်းတေၵႂၢင်ႈၶႂၢင် ယဝ်ႉၵေႃႈ မၼ်းတေႁၼ်တီႈဢၼ်သုတ်းဢၼ်သဵင်ႈလႆႈ။ ဢၼ်ၼႆႉၵေႃႈ ဢဝ်လွင်ႈတၢင်း လွၵ်းလၢႆး တၢၼ်ႇႁဝ်းတေသိုပ်ႇၵႂႃႇ လွင်ႈတၢင်းၼႃႈ တီႈဢၼ်မၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၼႂ်းတၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈၸွမ်းမႃးလူဝ်ႇၵၢင်ၸႂ် ဢဝ်ဢူၵ်းဢဝ်ၸႂ်ႁဝ်းဝႃႈ ၵူႈၸိူဝ်ႉၵူႈလွင်ႈ ႁဝ်းပေႃးဢမ်ႇႁတ်းၶတ်းမၼ်းၼႆဢိတ်း။ ၵွပ်ႈပိူဝ်ႈၼၼ်ၼႆ ႁဝ်းမႃးႁဵတ်းၵၢၼ်တြႃးၼႆ ႁဝ်းၽိုၵ်းတႃႇတေၶတ်းမၼ်း ယႃႇပေၸွမ်းၸႂ်မၼ်း။ ၵတိသဵတ်ႈၸႃႇ ဢထိထၢၼ်ႇၶွင်ႁဝ်း လွင်ႈတၢင်းၶတ်းၸႂ်ၶွင်ႁဝ်းၼႆႉ ယႃႇပေမၼ်းလူႉလၢႆလၢႆ။ လွင်ႈတၢင်း ပဝ်ႉမၢႆၶွင်ႁဝ်းၼၼ်ႉၼႃႇ ႁိုဝ်ပေႃးထိုင်တီႈ ႁဝ်းယဵၼ်းယၢၼ်းသင်ၵေႃႈ ႁဵတ်းႁႂ်ႈမၼ်းထိုင်တီႈ။ ယႃႇပေႁဵတ်းၶိုင်ႈၶိုင်ႈၵၢင်ၵၢင် ပေႃးပူၼ်ႉလိူဝ်ၵႂႃႇၵေႃႈ ႁႃတီႈဝႃႈဢမ်ႇမီး။ ၵွပ်ႈပိူဝ်ႈၼၼ်ၼႆႉ ယေႃးၵႃႇ ဢၼ်မဵဝ်းၼႆႉၼႆႉ ပေႃးႁဝ်းဢမ်ႇယႃၼႆႉ မၼ်းတိုၼ်းဢမ်ႇႁၢႆ ပေႃးၵႂႃႇတၢင်းလႂ်ၵေႃႈ မၼ်းတေၸွမ်းၼႆႉ ၸၢင်ႈႁဝ်းတိၵ်းတိၵ်းဢႃႈ။ ယေႃးၵႃႇၵိလေႇသႃႇၼႆႉ ပေႃးႁဝ်းဢမ်ႇၵွႆမၼ်းပႅတ်ႈၼႆႉ ၵႂႃႇတၢင်းလႂ်ၵေႃႈ မၼ်းတိုၼ်းတေၼိပ်ႉၸႃႉ ယႃႉၵဝ်ႉႁဝ်းၵူႈၶိင်ႇၵူႈၶၢဝ်းယၢမ်း။ ၼႂ်းၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉမၼ်းလႆႈၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ႁင်းၽႂ်ႁင်းမၼ်း။ ယႃႇပေၸွမ်းမႃးလူဝ်ႇ သၼ်ႇတႃႉၵၢင်ၸႂ်။ ႁၼ်ပိူၼ်ႈၵၢၼ်ႉၵေႃႈ ယႃႇပေၵၢၼ်ႉ၊ ႁၼ်ပိူၼ်ႈပၢႆႈၵေႃႈ ယႃႇပေပၢႆႈ၊ ႁၼ်ပိူၼ်ႈၵူဝ်ၵေႃႈ ယႃႇပေၵူဝ်။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ယႃႇပေလႆလွင်ႈၸွမ်းၼမ်ႉ။ ၽႂ်ႁဵတ်းၵေႃႈ မၼ်းလႆႈၵူၺ်းၼင်ႇၵဝ်ႇ။ ၸင်ႇဝႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ႁဝ်းလူဝ်ႇပေႉတူဝ်ပေႉၸႂ် ႁင်းၽႂ်ႁင်းမၼ်း။ တီႈတႄႉတႄႉ ၵိူတ်ႇမႃး ႁဝ်းၵေႃႈမီးၵေႃႉမီးၵူႈ၊ ၵိူတ်ႇမႃးၵေႃႈ ၵူၼ်းၼႆႉ ဢမ်ႇၸႂ်ႈမႃး ၸွမ်းမႃးပဵၼ်သိပ်းပဵၼ်ပၢၵ်ႇပဵၼ်ႁဵင်။ ထိုင်တီႈတၢႆၵႂႃႇၼႆႉ လႆႈသူင်ႇၵေႃႈ တေမီးယူႇ၊ ၵူၺ်းၵႃႈ ပိူၼ်ႈတေမိူဝ်းၸွမ်းၼႆႉ ပိူၼ်ႈမိူဝ်း ဢမ်ႇမီးၽႂ်ၽွမ်ႉ။ ပိူၼ်ႈၼႆႉ ဢမ်ႇပႆႇတၼ်းၽဝ်ၼႆႉ ပိူၼ်ႈဝႃႈ ပေႃႈႁင်းၽႂ်ႁင်းမၼ်းၼၼ်ႉၼႃႇ။ လိူဝ်သေပီႈၼွင်ႉၵူၺ်းၼႃႇ တူၺ်းဢၼ်ၽဝ်ႁႂ်ႈသုတ်းသဵင်ႈၼၼ်ႉ။ တူၺ်းယွၼ်ႉပိူဝ်ႈသင်ၼႃႇ သႂ်ႇငိုၼ်းသႂ်ႇၶမ်းဝႆႉၼမ်ၼေႃႈ။ မၼ်းၵေႃႈ ပေႃးဢမ်ႇတူၺ်းၼႆ ႁမ်ႉၵူဝ်ပိူၼ်ႈလၵ်ႉဢဝ်ၶမ်းၼႂ်းသူပ်းၼၼ်ႉၼႃႇ၊ လၵ်ႉဢဝ်ၶမ်းၼႂ်းထူင်ၼၼ်ႉၼႃႇ။ မၼ်းၸႂ်ႈဝႃႈ ၶႂ်ႈတူၺ်းတႄႉတႄႉလူး။ ပေႃးဢမ်ႇတူၺ်း မိူဝ်ႈၽဝ်မိူဝ်ႈသင်ၵေႃႈ ၵူၼ်းၶမ်းၼမ်ၵေႃႈ သမ်ႉႁဵတ်းၸိူင်ႉၼၼ်ၼႃႇ။ မၢင်ပွၵ်ႈၶဝ်ဢဝ် ၵႂႃႇသုမ်တီႈၼၼ်ႈၵူၺ်းၼႃႇ၊ ပေႃးၸဝ်ႈမၼ်းယူႇ ၶဝ်သမ်ႉလၵ်ႉဢဝ်တီႈၼၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းတေလႆႈမေႃၽိုၵ်း ယႃႇပေတိတ်းၸပ်းၵပ်း လွင်ႈၵေႃႉလွင်ႈၵူႈ၊ ယႃႇပေတိတ်းၸပ်းၵပ်း လွင်ႈၵူၼ်းၼမ်ၵူၼ်းၵိုၼ်း။ ၵူၼ်းၼမ်ၵူၼ်းၵိုၼ်းၼမ်ၵေႃႈ မၼ်းသုၵ်ႉသၵ်ႉၼမ်ၼၼ်ႉၼႃႇ၊ ၵူၼ်းၼမ်ၵေႃႈ ၵမ်းၼမ်ၼၼ်ႉၼႃႇ၊ ၵူၼ်းၵေႇၵေႃႈ ၵမ်းၵေႇၼၼ်ႉၼႃႇ။ မၼ်းသၢင်ႇထုၵ်ႇၼၼ်ႉၼႃႇ၊ မၼ်းၵတ်းယဵၼ်ၵေႃႈ ႁဝ်းၵေႃႈႁႃလွၵ်းလၢႆးၵတ်းယဵၼ်ၵူၺ်းလူး။ ႁဝ်းမႃးၽိုၵ်းတႃႇတေယူႇႁင်းၵူၺ်း၊ ၽိုၵ်းတႃႇတေပေႉတူဝ်ႁင်းၵူၺ်း၊ ၽိုၵ်းတႃႇတေဢမ်ႇပိုင်ႈဢိင်လုၵ်ႈ ပိုင်ႈဢိင်လၢၼ်ႁဝ်း၊ ဢမ်ႇပိုင်ႈဢိင်ပိူၼ်ႈ၊ ႁဝ်းၵေႃႈပိုင်ႈဢိင်တူဝ်ႁဝ်းလႄႈ၊ ယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် သဝ်းၸိူင်ႉႁိုဝ်ၵေႃႈ ယင်းယူႇလႆႈယူႇၼႆၵေႃႈ မၼ်းၵေႃႈဢမ်ႇပဵၼ်သင်မႃးၼႆ၊ မၼ်းၵေႃႈဢမ်ႇထိုင်တီႈတူႉတီႈတၢႆၼင်ႇၵဝ်ႇ။ ႁဝ်းၵေႃႈယူႇလႆႈယူႇၼႆ၊ ႁဝ်းၵေႃႈႁဵတ်းလႆႈယူႇၼႆ။ မိူၼ်ႁဝ်းမႃးၽိုၵ်း ၵၢၼ်တြႃးၼႆႉၵေႃႈ ႁဝ်းသမ်ႉမီးသိၼ်ၸွမ်းဢိတ်းၵေႃႈ ႁဝ်းၵေႃႈသမ်ႉၽိုၵ်းၵိၼ် ၼမ်တီႈသုတ်းၵေႃႈ ဢမ်ႇပူၼ်ႉသွင်တၢၼ်ႇၼၼ်ႉၼႃႇ။ ၵၢင်ၼႂ်ၸဝ်ႉဢႆႈ ၽွႆႈဢႆႈ ၵၢင်ဝၼ်းမႃး ၸင်ႇလႆႈၵိၼ်ၶဝ်ႈဢႆႈ ၼႆၵေႃႈ မၼ်းပဵၼ်လၢႆးၽိုၵ်းဢၼ်ၼိုင်ႈ။ ပေႃးယူႇႁေႃယူႇႁိူၼ်းၼႆႉ မၼ်းဢမ်ႇၸႂ်ႈၼႃႇ ႁဝ်းၵေႃႈၵိၼ်ၵိၼ်လႆႈၵိၼ်ၼႃႇ။ ၶႂ်ႈသႂ်ႇၸိူဝ်းၵေႃႈ သႂ်ႇတိၵ်းတိၵ်းၼႃႇ။ ၵူၺ်းၵႃႈ ႁႃလႃႈတၢင်းၵိၼ်ၼႆႉ မၼ်းသမ်ႉပဵၼ် မိူၼ်ၵွင်ႉၼၼ်ႉၼႃႇ၊ ပေႃးၵိၼ်ယဝ်ႉ မၼ်းသမ်ႉၵႂႃႇပဵၼ်ယေႃးၵႃႇမဵဝ်း ယေႃးၵႃႇမဵဝ်းၼၼ်ႉၼႃႇ၊ ပိူၼ်ႈသႂ်ႇယုၵ်ႉသႂ်ႇယႃတိၵ်းတိၵ်းလူး။ သမ်ႉဢဝ်ယဵတ်ႈၶဝ်ႈ ယဵတ်ႈၶဝ်ႈတိၵ်းတိၵ်းၵေႃႈ မၼ်းတေၵႂႃႇၶၢမ်ႇလႆႈ။ မၼ်းၵေႃႈပဵၼ်ၸိူင်ႉၼၼ်ပႅတ်ႈၼၼ်ႉၼႃႇ။ ၼႆႉႁဝ်းမႃးၽိုၵ်းၵေႃႈ ပၢႆးယူႇလီ ၸၢမ်းမႃႇယေးႁဝ်းၼႆႉၵေႃႈ မၼ်းၵေႃႈလီ။ ၼႂ်းၵႂၢမ်းယၢပ်ႇၶႂ်ႈႁႂ်ႈပဵၼ် လွင်ႈတၢင်း သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝၼႆႉၵေႃႈ မၼ်းၵေႃႈမီးၼၼ်ႉၼႃႇ။ ပေႃးႁဝ်းယူႇၸွမ်းႁေႃၸွမ်းမိူဝ်း ယူႇၸွမ်းၵၢတ်ႇၸွမ်းသင်ၼၼ်ႉ မဵဝ်းၵူၼ်းၵႃႉၵူၼ်းၶၢႆၼႆႉ မၼ်းပႅတ်ႉ မၼ်းလႆႈလူး၊ မၼ်းၵေႃႈၵႃႈလႆႈပႅတ်ႉဢႃႈ ပႅတ်ႉဢိတ်းၵေႃႈပႅတ်ႉဢႅတ်ႉၼၼ်ႉၼႃႇ။ ပေႃးဢမ်ႇပႅတ်ႉၵေႃႈ မၼ်းၸၢင်ႈၶၢႆၼၼ်ႉၼႃႇ။ ပေႃးတေဝႃႈသိုဝ်ႈၼႆၵေႃႈ သမ်ႉလႆႈၼင်ႇၵဝ်ႇၼႃႇ။ မဵဝ်းၵၢၼ်ႁဵတ်းၵၢၼ်ႁႃၼႆႉၵေႃႈ မၼ်းပဵၼ်ဢၼ်လွတ်ႈယၢပ်ႇၼၼ်ႉၼႃႇ၊ တႃႇမၼ်းတေပဵၼ်သမ်ႇမႃႇဝႃႇၸႃႇၼႆႉ မၼ်းၶႂ်ႈပဵၼ်ယၢပ်ႇ။ တႃႇမၼ်းတေပဵၼ်သမ်ႇမႃႇဢႃႇၸီႇဝၼႆႉၵေႃႈ မၼ်းၶႂ်ႈဝႄႈယၢပ်ႇ၊ တႃႇမၼ်းတေပဵၼ်သမ်ႇမႃႇၵမ်ႇမၼ်ႇတၼႆႉၵေႃႈ မၼ်းၶႂ်ႈဝႄႈယၢပ်ႇ။ ၸင်ႇဝႃႈ တေလႆႈမႃးဢဝ်သိၼ်ၼႆႉ ဢမ်ႇႁူႉဢမ်ႇၼႃသင်ဢႃႈ။ ပဵၼ်ႁိုဝ်မီးၸိူဝ်ႉယူႇၸိူဝ်ႉၵေႃႈ ဢဝ်ၵၼ်ဝႃႈပႃးၵၼ်ပဵၼ်ၼၼ်ႉၼႃႇ။ ပိူၼ်ႈၵိၼ်လႆႈၵေႃႈ ႁဝ်းၵိၼ်လႆႈ၊ ပိူၼ်ႈယူႇလႆႈၵေႃႈ ႁဝ်းယူႇလႆႈ။ ပိူၼ်ႈၵေႃႈပဵၼ်ၵူၼ်း မိူၼ်ႁဝ်းၵေႃႈပဵၼ်ၵူၼ်း မိူၼ်ၵူၼ်းၼင်ႇၵဝ်ႇ။ ပေႃးဝူၼ်ႉၸိူင်ႉၼႆယဝ်ႉၼႆၵေႃႈ မၼ်းသိူဝ်းသႃႇၸႂ်ဢႃႈ။ ႁဝ်းၽိုၵ်းယူႇလႆႈၵေႃႈ ၶိုဝ်းၵေႃႈ ပၢႆးယူႇလီႁဝ်းလႄႈသင် ပၢႆးတူဝ်ပၢႆးၸႂ်ႁဝ်းၼႆၵေႃႈ မၼ်းၵေႃႈဝဝ်မႃး၊ မၼ်းၵေႃႈၵတ်းယဵၼ်မႃး၊ တူဝ်ႁဝ်းၵေႃႈဝဝ် ၸႂ်ႁဝ်းၵေႃႈဝဝ်။ ႁဝ်းၵေႃႈထၢင်ႇႁၢင်ႈလႆႈႁဵတ်းၵၢၼ်တြႃးလီလီ၊ မၼ်းဢမ်ႇမီးလွင်ႈတၢင်းဢၼ်မႃးသုၵ်ႉမႃးယုင်ႈ၊ ဢမ်ႇမီးလွင်ႈတၢင်းဢၼ်မႃးယႃႉမႃးၵဝ်းၼႆၵေႃႈ လႆႈဝႃႈမၼ်းသၢင်ႇထုၵ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တင်ႈတႄႇသိုဝ်ႈႁူဝ်တေႃႇပၢႆတိၼ်ၼႃႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉၼႆၵေႃႈ ႁဝ်းၸုၼ်ႉ ႁဝ်းၽႃႈ ႁဝ်းဝၢင်း ဢၼ်လႂ်တီႈမၼ်းမႃးၼိပ်ႉၸၢၵ်ႈ မႃးယႃႉ မႃးၵဝ်း မႃးသဵပ်ႇ မႃးတႅင်း မႃးထုပ်ႉ မႃးပွၵ်ႉ မႃးလိမ်ႇ မႃးသင်ၸိူဝ်ႉႁိုဝ်ၼႆၵေႃႈ မၼ်းပဵၼ်ၵၢၼ်သၽႃႇဝၶွင်မၼ်း ပွႆႇမၼ်းၼေႃႈ တိူင်းမၼ်းၼေႃႈ။ တူဝ်ႁဝ်းတင်ႈတႄႇသိုဝ်ႈႁူဝ်တေႃႇပၢႆတိၼ်ၼႆႉ ၵဝ်ဢမ်ႇဢဝ်ယဝ်ႉ ၵဝ်ၸုၼ်ႉလူႇပၼ်ၽြႃးယဝ်ႉ တြႃးယဝ်ႉ သင်ႇၶႃႇယဝ်ႉ မႃးႁူဝ်ၸႂ်ၵဝ်ၼႆၵေႃႈ ၵဝ်ၵေႃႈလူႇပၼ်ယဝ်ႉ။ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈ လွင်ႈၵူၼ်ႉ လွင်ႈၶိုၼ်ႈ ၵဝ်ၵေႃႈလူႇပၼ်ယဝ်ႉ ၵဝ်ဢမ်ႇဢဝ်ၸိူဝ်းဢီႈလွင်ႈဢႃႈ။ လိူဝ်သေၵဝ်ယုမ်ႇယမ်ၶေႃႈသင်ႇသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈၶွင်ၵဝ်ယၢၼ် မၼ်းမႃးတီႈတူဝ်ၵေႃႈ မၼ်းဢမ်ႇမီးတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်းၵဝ်။ တင်းမူတ်းတင်းသဵင်ႈ တီႈမၼ်းပဵၼ် မၼ်းၽုတ်းပူၺ်ႇၼႆႉ မၼ်းဢမ်ႇမီးလွၼ်ႉမီးၵႅၼ်ႇသင်၊ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ၵွပ်ႈပိူဝ်ႈၼၼ်လႄႈ ၵဝ်ဢမ်ႇဢုပ်ႉပိူင်ႇလႆႈ၊ ဢမ်ႇမီးဢၼ်လႂ် တီႈၵဝ်ပဵၼ်ဢုပ်ႉပိူင်ႇလႆႈတႄႉ။ မႂ်းယႃႇပေပေႉယွၵ်ႇပေႉလႅၼ်ၵဝ်ယဝ်ႉ၊ မႂ်းယွၵ်ႇၵဝ်မႃး ၶၢဝ်းယၢမ်းႁိုင်ယဝ်ႉဝႃႈ၊ ၵမ်းၼႆႉ ၵဝ်ဢမ်ႇၸွမ်းမႂ်းယဝ်ႉဝႃႈ။ မႂ်းၵုမ်ႇၵဝ်ဝႃႈ ပဵၼ်ၶွင်မႂ်း တီႈတႄႉၼႆႉ တီႈတႄႉၼႆႉ ဢမ်ႇၸႂ်ႈႁႅၼ်။ ဢၼ်လႂ်ၵေႃႈသင်ႇဢမ်ႇလႆႈ၊ ဢၼ်လႂ်ၵေႃႈၸီႉဢမ်ႇလႆႈ၊ ဢၼ်လႂ်ၵေႃႈႁႂ်ႈမိူၼ်ၼင်ႇၸႂ် တိုၼ်းဢမ်ႇမီးႁႅၼ်။ ၵဝ်သမ်ႉတေယူႇမႂ်းယူႇၸိူင်ႉၼႆ တီႈတႄႉ ၵဝ်တေတၢႆလွၵ်ႇတၢႆလၢႆၵူၺ်းယဝ်ႉ၊ ၵဝ်တေတူၵ်းသုမ်းမႂ်းၵူၺ်း။ ဝႆႉၸႂ်ၸိူင်ႉၼႆၵေႃႈ တေလႆႈပွင်ႇၸႅင်ႈလႅင်းၸႂ် ၼႂ်းၶေႃႈဢၼတ်ႉတ ဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်းႁႅၼ်ၼႆ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းလႆႈလႄႈ ၸင်ႇဝႃႈမၼ်းပဵၼ်ဢၼတ်ႉတၼႆ။ ၵပ်းၵၢႆႇလူၺ်ႈလွင်ႈဢၼတ်ႉတၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝူၼ်ႉၶုၵ်းၸႂ်လႆႈလႄႈ ႁဵတ်းလွၵ်းလၢႆးလၢႆးၼႆၵေႃႈယဝ်ႉဝႃႈ မၼ်းပဵၼ်လွၵ်းလၢႆးတႃႇတေၽႃႈဝၢင်း လွၵ်းလၢႆးတႃႇတေၵႄႈတေၸိူၵ်ႈ လွၵ်းလၢႆးတႃႇတေဢွၵ်ႇၽတူၶွင်ႉ လွၵ်းလၢႆးတႃႇတေဢွၵ်ႇၽတူႁိူၼ်း ၽတူဝၢင်းႁိူၼ်း လွၵ်းလၢႆးတႃႇတေဢွၵ်ႇၽတူၶူဝ်း တႃႇတေဢွၵ်ႇဝၢၼ်ႈ တႃႇတေဢွၵ်ႇဝဵင်း တႃႇတေဢွၵ်ႇမိူင်းၵူၺ်းၼင်ႇၵဝ်ႇ။ လွင်ႈတၢင်းဢၼ်တီႈမၼ်းတိတ်းၸပ်းၵပ်းႁဝ်းမႃး ၶၢဝ်းယၢမ်းႁိုင်ၼၼ်ႉၼႃႇ ႁဝ်းတေလႆႈၽႃႈဝၢင်းပႅတ်ႈမူတ်းမူတ်းသဵင်ႈသဵင်ႈ။ လိူဝ်သေႁဝ်းလူဝ်ႇယၢင်ႈၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်၊ ၵႂႃႇၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ဢၼ်ၼႆႉမၼ်းပဵၼ်ၶေႃႈၼမ်လွင်ႈ ဢၼ်ႁဝ်းထုၵ်ႇလီမႃးႁဵတ်းၵၢၼ်ဝိပသ်သၼႃႇၼႆႉၼႆၵေႃႈ တွင်းဝႃႈ ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတၼႃႇ။ မၼ်းဢမ်ႇၸႂ်ႈပဵၼ်ဢတ်ႉတ၊ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇ၊ ယႃႇပေထၢင်ႇဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ။ မၼ်းပဵၼ်ဢၼိၸ်ႉၸ မၼ်းဢမ်ႇၸႂ်ႈပဵၼ်ၼိၸ်ႉၸ၊ မၼ်းပဵၼ်တုၵ်ႉၶ မၼ်းဢမ်ႇၸႂ်ႈပဵၼ်သုၶတႄႉ၊ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈဢတ်ႉတ။ ၼႆႉၵေႃႈ ႁဝ်းပွင်ႇၸႅင်ႈလႅင်းသႂ်လီလီ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ် ႁဝ်းဝူၼ်ႉႁိုင် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇလႆႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆႉ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇပဵၼ်လူႉ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵ်ႉၵုၸၸဝ်ႈၵွၼ်ႇ။ ဢရိယႃႇၸၵ်ႉၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ တူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႄသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႄသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄး ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။